တြႃးထမ်းဢၼ်ၸိုဝ်ႈဝႃႈ ပၼ်ႇၸလၵ်ႉၶၼႃႇ ႁေႃးဝႆႉမိူဝ်ႈဝၼ်းထီႉ 7 လိူၼ် 8 ပီ 2017။ ပိုတ်ႇတႃၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈၼႃႇ။ မိူၼ်ၼင်ႇဢၼ်ႁဝ်းမႃးၼင်ႈႁႃ ပိူၼ်ႈႁွင်ႉဝႃႈ ပၼ်ႇၸလၵ်ႉၶၼႃႇၼႆႉ၊ ပၼ်ႇၸလၵ်ႉၶၼႃႇၼႆႉ ၼႆႉႁွင်ႉဝႃႈ ၶၼ်ႇထႃႇႁႃႈပိူင်ၼႆႉ။ ၼႂ်းၵႃႇယႃႇ ရူႇပၶၼ်ႇထႃႇ ပိတုၵ်ႉၶ၊ ဝိၺၢၼ်ႇၼၶၼ်ႇထႃႇ ပိတုၵ်ႉၶ၊ ဝေႇတၼႃႇၼၶၼ်ႇထႃႇ ပိတုၵ်ႉၶ၊ သၺ်ႇၺႃႇၼၶၼ်ႇထႃႇ ပိတုၵ်ႉၶ၊ သင်ႇၶႃႇရၼၶၼ်ႇထႃႇ ပိတုၵ်ႉၶ ၼႆႉ ဢၼ်ၼႆႉႁွင်ႉဝႃႈ ႁဝ်းမႃးၼင်ႈလၵ်း ႁဝ်းမႃးၼင်ႈယၵ်ႉ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ ပၼ်ႇၸလၵ်ႉၶၼႃႇၼႆႉ။ ဢၼ်ၼႆႉမၼ်းပဵၼ်ၵၢၼ်ၶွင်ပုတ်ႉထသႃႇသၼႃႇ ပဵၼ်ၵၢၼ်ၶွင်တႃႇတေလႆႈမၵ်ႉလႆႈၽူဝ်ႇ ပဵၼ်ၵၢၼ်ၶွင်တႃႇ ဢၼ်ႁဝ်းမႃးပဵၼ်ၵုရုဢႃႇၸႃႇရ ႁွင်ႉဝႃႈပဵၼ်မၵ်ႉဢရိယႃႇ ႁဝ်းမႃး မိူၼ်ၼင်ႇတူၼ်ႈမႆႉၼိုင်ႈတူၼ်ႈၼႆႉ ႁဝ်းလုမ်းလႃးမၼ်းၼႆႉ မိူၼ်ၼင်ႇႁဝ်းပုၵ်ႇၽၵ်းၵေႃႈမိူၼ်ၵၼ်ၼႃႇ၊ မိူၼ်ၼင်ႇႁဝ်းႁူႉသဵၼ်ႈတၢင်းမၼ်းယဝ်ႉၼႆ ႁဝ်းသႂ်ႇပုၺ် သႂ်ႇၼမ်ႉ ၸၢၵ်ႈယႃႈထၢင်ႇယႃႈမၼ်းၼႆၵေႃႈ မၢၵ်ႇမၼ်းၼႆႉတေၵွႆႈၵွႆႈဢွၵ်ႇ။ ပေႃးမၼ်းဢွၵ်ႇယဝ်ႉၼႆ မၼ်းတေၵွႆႈၵွႆႈႁူၺ်ႇယႂ်ႇမႃးၼႆ။ မၢင်ပွၵ်ႈပွၵ်ႈ မၢၵ်ႇႁူၺ်ႇၼၼ်ႉၼႆ ထိုင်ဝႃႈမၼ်းတေယႂ်ႇမႃးသေတႃႉၼႆၵေႃႈ မၼ်းၵေႃႈယင်းၸၢင်ႈမီးဝူင်ႈမီးမႅင်းၶူပ်းၵိၼ်ယူႇ။ မၢင်ပွၵ်ႈပွၵ်ႈၼႆ ႁဝ်းႁူႉသဵၼ်ႈတႃႈသၢႆတၢင်းသေတႃႉၼႆၵေႃႈ ႁဝ်းဢမ်ႇလုမ်းလႃးတေႃႇထိုင်မၼ်းပေႃးယႂ်ႇယူႇလႃႇလႄႈ ပေႃးႁဝ်းႁၼ်သဵၼ်ႈတႃႈသၢႆတၢင်းယဝ်ႉၼႆ မိူၼ်ၼင်ႇ ၼႂ်းပၼ်ႇၸလၵ်ႉၶၼႃႇၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႆ မိူၼ်ၼင်ႇတူၼ်ႈမႆႉႁႃႈတူၼ်ႈ မိူၼ်ၼင်ႇၶွင်ႁဝ်းပုၵ်ႇႁႃႈမဵဝ်းၼႆ ႁဝ်းလုမ်းလႃးတူၼ်ႈလႂ်သေၵေႃႈလီ ႁဝ်းပွင်ႇၸႂ်သေတူၼ်ႈလႂ်ၵေႃႈလီၼႆၵေႃႈ မၼ်းၵေႃႈၸၢင်ႈထိုင်ယူႇ။ မိူၼ်ၼင်ႇႁဝ်း ပိူၼ်ႈႁွင်ႉဝႃႈ သေႃးတႃႇပတ်ႉတိမၵ်ႉၼႆ မိူၼ်ႁဝ်းၵူႈၵေႃႉၵေႃႉ တီႈဢၼ်ႁဝ်းမႃးႁၼ် မီးမၢၵ်ႇတႃသွင်ႁူၺ်ႇလႄႈ ႁၼ်ႁူႉ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ၸွင်ႇတေဝႃႈ ႁႂ်ႈႁၼ်ၸဵပ်းပဵၼ်ပိူင်ၼိုင်ႈပိူင်လဵဝ် ႁႂ်ႈႁၼ်တုၵ်ႉၶပဵၼ်ဢၼ်ၼိုင်ႈဢၼ်လဵဝ်ၼႆ ႁဝ်းတေႁၼ်။ ၵွပ်ႈပိူဝ်ႈဝႃႈ ဢတ်ႉတၼႆႉ မၼ်းပဵၼ်မိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ၊ ဢၼတ်ႉတ မၼ်းပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ဢၼ်ဢတ်ႉတဢၼ်ဝႃႈၼၼ်ႉ မိတ်ႉသႃႇတိတ်ႉထိႁၼ်ၽိတ်း မိတ်ႉသႃႇသင်ႇၵပ်ႉပဝူၼ်ႉၽိတ်းၼႆႉ ႁၼ်ဝႃႈမီးတူဝ် မီးႁၢင်ႈ မီးၶႃ မီးမိုဝ်း။ သင်ဝႃႈႁဝ်းတူၺ်းၼႂ်းပၼ်ႇၸၶၼ်ႇထႃႇႁႃႈပိူင်ၼႂ်းတူဝ်ႁဝ်းၼႆႉၵေႃႈ ဢၼ်တၢင်းၼွၵ်ႈၼႆႉၵေႃႈ မိူၼ်ၼင်ႇႁဝ်းၵႂႃႇဝူၼ်ႉဝႃႈ ပဵၼ်ယိင်းပဵၼ်ၸၢႆး သဵင်ၵေႃႉၼႆႉ သဵင်ၵေႃႉၼႃႈ ႁၢင်ႈၵေႃႉၼႆႉ ႁၢင်ႈၵေႃႉၼႃႈ ၵိၼ်ဢၼ်ၼႆႉ ၵိၼ်ဢၼ်ၼႃႈၼႆ ဢၼ်ၼႆႉႁွင်ႉဝႃႈ ပဵၼ်ဢတ်ႉတတၢင်းၼွၵ်ႈ ပဵၼ်ဢတ်ႉတတၢင်းၼွၵ်ႈ။ ၵေႃႈၼႆ ပေႃးႁဝ်းၵႂႃႇတၢင်ႇၸိုဝ်ႈမၼ်း မိူၼ်ၼင်ႇၵႆႉဝႃႈမႃးသေသေ ယၢမ်ႈမႃးသေသေဝႃႈ သဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈလီ မၼ်းဢမ်ႇမီးသဵင်ၸၢႆး မၼ်းဢမ်ႇမီးသဵင်ယိင်း မၼ်းဢမ်ႇမီးသဵင်မုၼ်ၸဝ်ႈမုၼ်ၸၢင်း မၼ်းဢမ်ႇမီးသဵင်ၼူၵ်ႉသဵင်ၼူသဵင်ၵႃ မၼ်းဢမ်ႇမီးသဵင်လုၵ်ႈဢွၼ်ႇ မၼ်းဢမ်ႇမီးသဵင်လူတ်ႉသဵင်ၵႃး မၼ်းဢမ်ႇမီးသဵင်လူမ်းသဵင်သင် မၼ်းမီးသၽေႃးသဵင်။ ဢၼ်ၼႆႉႁွင်ႉဝႃႈပဵၼ် ဢၼတ်ႉတ ႁွင်ႉဝႃႈပဵၼ်သမ်ႇမႃႇတိတ်ႉထိ။ ၵေႃႈၼႆ ပေႃးၵႂႃႇဝူၼ်ႉ မီးသဵင်ၼူၵ်ႉသဵင်ၼူ သဵင်လုၵ်ႈဢွၼ်ႇ သဵင်လူတ်ႉသဵင်ၵႃးၼႆႉ သဵင်လူမ်းသဵင်သင်ၼႆႉ ဢၼ်ၼႆႉႁဝ်းတေၵႂႃႇႁႃတၢင်းၽိတ်းမၼ်းၼႃႇ။ တီႈတႄႉတႄႉ ၵူႈဝၼ်းဝၼ်း ဝၼ်းၼိုင်ႈယဝ်ႉဝၼ်းၼိုင်ႈပူၼ်ႉၵႂႃႇ ဝူင်ႈၼိုင်ႈယဝ်ႉဝူင်ႈၼိုင်ႈပူၼ်ႉၵႂႃႇ လိူၼ်ၼိုင်ႈယဝ်ႉလိူၼ်ၼိုင်ႈပူၼ်ႉၵႂႃႇ ပီၼိုင်ႈယဝ်ႉပီၼိုင်ႈပူၼ်ႉၵႂႃႇၼႆႉ မၼ်းၵေႃႈပဵၼ်ႁင်းမၼ်းယူႇၸိူင်ႉၼၼ်။ တီႈဢတ်ႉတတူဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼႆႉ မၼ်းယူႇၼႂ်းတူဝ်ၸႂ်ႁဝ်း ဢၼ်ႁဝ်းဢမ်ႇမေႃပွႆႇဝၢင်းလႆႈ။ ႁဝ်းသမ်ႉၵႂႃႇၼႄးဝႃႈ သဵင်ဢၼ်ၼႆႉ ႁၢင်ႈဢၼ်ၼႆႉ ဢၢႆဢၼ်ၼႆႉ ဢရသႃႇဢၼ်ၼႆႉ တူဝ်ဢၼ်ၼႆႉ ၸႂ်ဢၼ်ၼႆႉ ဢၼ်ၼႆႉၵေႃႈ ပိူဝ်ႈႁဝ်းၼႄးတူဝ်ၼႆႉလႄႈ ႁဝ်းဢမ်ႇႁၼ်ဢၼတ်ႉတလႆႈ။ မၼ်းၵေႃႈယင်းပဵၼ်တဵၵ်ႉထိယူႇ။ ႁွင်ႉဝႃႈ တဵၵ်ႉထိၼႆႉ ၵႂၢမ်းႁၼ်ၼႆႉ သမ်ႇမႃႇၼႆႉ သမ်ႇမႃႇၼႆႉ တၢင်းႁၼ်ထုၵ်ႇ။ ၵေႃႈ ၵမ်းၼႆႉ တိတ်ႉထိ တၢင်းႁၼ်မိတ်ႉသႃႇ တၢင်းႁၼ်ၽိတ်း။ ယူႇလၢႆ ပေႃးၵႂႃႇသႂ်ႇၸိုဝ်ႈသႂ်ႇသဵင် ႁဝ်းၵႂႃႇသႂ်ႇၸိုဝ်ႈဝႃႈ လုၵ်ႈဢွၼ်ႇ သဵင်ၵႃး သဵင်တႆး သဵင်ၼိူဝ် တီႈဢၼ်ႁဝ်းႁႃတၢင်းၽိတ်းတၢင်းၼွၵ်ႈ ယဝ်ႉၵေႃႈ ဢဝ်မႃးၼႄဝႃႈ ၵွပ်ႈပိူဝ်ႈသဵင်ၼႆႉ ၵွပ်ႈပိူဝ်ႈႁၢင်ႈၼႆႉ ၵွပ်ႈပိူဝ်ႈဢၢႆၼႆႉ ၵွပ်ႈပိူဝ်ႈဢရသႃႇၼႆႉ ႁဵတ်းႁႂ်ႈၵဝ်ဢမ်ႇပေႃးယူႇလီ ႁဵတ်းႁႂ်ႈၵဝ်ဢမ်ႇပေႃးၸႂ်ၼိမ် ႁဵတ်းႁႂ်ႈၵဝ်ၸႂ်သုၵ်ႉသၵ်ႉ ၼင်ႈတြႃးၵေႃႈ ဢမ်ႇႁၼ်တြႃး ဢမ်ႇႁူႉဝႃႈတေဢဝ်ဢၼ်လႂ်ၼႆ ႁဝ်းသမ်ႉမႃးၼႄတူဝ်ႁဝ်းၶိုၼ်းၼႃႇ။ တီႈတႄႉတႄႉ ႁဝ်းဢမ်ႇဝၢင်းလႆႈ ၵွပ်ႈပိူဝ်ႈႁဝ်းၵႂႃႇသႂ်ႇၸိုဝ်ႈမၼ်းလႆႈပဵၼ်ၼႃႇ။ ပေႃးႁဝ်းဢမ်ႇသႂ်ႇၸိုဝ်ႈမၼ်းၼႆၵေႃႈ မၼ်းၵေႃႈဢမ်ႇပဵၼ်ၼႃႇ။ ႁဝ်းပေႃးဝူၼ်ႉၽိတ်းတင်ႈတႄႇဢွၼ်တၢင်း ႁဝ်းႁၼ်ၽိတ်းဝႆႉဢႃႈ။ ႁၼ်ၵေႃႈ ႁၼ်ဝႃႈမီးတူဝ်မီးႁၢင်ႈ မီးၵူၼ်းၸၢႆးၵူၼ်းယိင်း မီးသဵင်ၼူၵ်ႉ သဵင်လုၵ်ႈဢွၼ်ႇ သဵင်လူတ်ႉ သဵင်ၵႃးၼႆႉ ဢၼ်ႁဝ်းၵႂႃႇယိၼ်းယူႇ ဢၼ်ႁဝ်းၵႂႃႇႁၼ်ယူႇ ဢၼ်ႁဝ်းၵႂႃႇလူမ်ယူႇ ဢၼ်ႁဝ်းၵႂႃႇၸိမ်းဢရသႃႇၼၼ်ႉယူႇ ဢၼ်ႁဝ်းၵႂႃႇတုမ်ႉတိူဝ်ႉၼၼ်ႉယူႇ တီႈၸႂ်ႁပ်ႉၼၼ်ႉယူႇ လႄႈသင်ၼႆႉ ဢၼ်ၼၼ်ႉ မၼ်းပေႃးၽိတ်းတင်ႈတႄႇငဝ်ႈမၼ်းၼႆႉ။ ၵေႃႈၼႆ ပေႃးႁဝ်းဝူၼ်ႉဝႃႈ ဢေႃႈ မၼ်းၵေႃႈပဵၼ်သဵင်မႃးလၢႆ မၼ်းဢမ်ႇမီးသင်၊ မၼ်းၵေႃႈပဵၼ်ႁၢင်ႈမႃးလၢႆ မၼ်းဢမ်ႇမီးသင်၊ မၼ်းၵေႃႈပဵၼ်ၵိၼ်ႇဢၢႆမႃးလၢႆ မၼ်းဢမ်ႇမီးသင်၊ မၼ်းၵေႃႈပဵၼ်ဢရသႃႇမႃးလၢႆ မၼ်းဢမ်ႇမီးသင်၊ မၼ်းၵေႃႈပဵၼ်ၵၢၼ်တုမ်ႉတိူဝ်ႉမႃးလၢႆ မၼ်းဢမ်ႇမီးသင်၊ မၼ်းၵေႃႈပဵၼ်ၸႂ်မႃးလၢႆ မၼ်းဢမ်ႇမီးသင်၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်ထုၵ်ႇမႅၼ်ႈ။ သမ်ႇမႃႇသင်ႇၵပ်ႉပ တီႈဢၼ်ႁဝ်းဝူၼ်ႉၵေႃႈ ထုၵ်ႇမႅၼ်ႈ။ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ သဵၼ်ႈတၢင်းၶွင်ဢရိယႃႇ တႃႇတေၽိုၵ်းပဵၼ်ဢရိယႃႇ။ ၼႆႉ ႁဝ်းမႃးႁႃၵၼ်ၼႆႉ ၼႂ်းပၼ်ႇၸလၵ်ႉၶၼႃႇ ႁႃႈပိူင်ၼၼ်ႉၼႆႉ မၼ်းတေမီး ရူႇပၶၼ်ႇထႃႇပိ တုၵ်ႉၶႃႇ ၼႆႉ။ သင်ဝႃႈ ႁဝ်းမေႃဝူၼ်ႉဝူၼ်ႉၼႆႉ မိူၼ်ၼင်ႇ ပထမ ပုတ်ႉထ ၽြႃးပဵၼ်ၸဝ်ႈ ႁေႃးတြႃးပၼ် ပၼ်ႇၸဝၵ်ႉၵီႇ ႁႃႈပႃးၼၼ်ႉ ႁႃႈဢူးၼၼ်ႉ ပေႃးၺၢၼ်ႇႁဝ်းၽၢႆၼႆ မိူၼ်ၼင်ႇ ပုတ်ႉထ ၽြႃးပဵၼ်ၸဝ်ႈ ႁေႃးဝႆႉဝႃႈ ရူႇပၶၼ်ႇထႃႇပိ တုၵ်ႉၶႃႇ ၼႆႉ။ ၵွပ်ႈပိူဝ်ႈဝႃႈ ရုပ်ႈၶၼ်ႇထႃႇၼႆႉယဝ်ႉၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈမၼ်းမီးသၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆး တီႈမၼ်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉယူႇ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈ ၸင်ႇတေဝႃႈ ရူႇပၶၼ်ႇထႃႇပိ တုၵ်ႉၶႃႇ ၼႆႉ။ ၵွပ်ႈပိူဝ်ႈဝႃႈ မီးရုပ်ႈ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇ မၼ်းလႅၵ်ႈလၢႆႈၶၢႆႉယူႇ ၸင်ႇတေႁွင်ႉဝႃႈ ပဵၼ်တုၵ်ႉၶ ၼႆႉ။ တုၵ်ႉၶၼႆႉ ဢၼ်ၵေႃႈ တုၵ်ႉၶ ဢၼ်ၵိူတ်ႇၶိုၼ်ႈၼႂ်းတူဝ် ရုပ်ႈၶၼ်ႇထႃႇၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ်။ ဢၼ်ၼႆႉ မွၵ်ႈၽြႃးပဵၼ်ၸဝ်ႈ ႁေႃးတြႃးႁူဝ်ၼႆႉၵေႃႈ ၵေႃးရၼ်ႇၺ ပဵၼ်ယႃႈ ပဵၼ် လႆႈထွမ်ႇသၸ်ႉၸႃႇသီႇၽႃး ယဝ်ႉၵေႃႈ မႃးႁေႃးတြႃးႁူဝ်ၼႆႉ ယဝ်ႉၵေႃႈ ပဵၼ်ရႁၼ်းတႃႇ ႁေႃးၼႂ်းရုပ်ႈၶၼ်ႇထႃႇၼႆႉၼႃႇ ၶၼ်ႇထႃႇပိူင်ထီႉၼိုင်ႈ။ ၵႃႈၼႂ်း ဝိၺ်ႇၺႃႇၼၶၼ်ႇထႃႇပိ တုၵ်ႉၶႃႇ ၸႂ်တီႈဢၼ်ၵႂႃႇႁူႉၸွမ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆး ၸိုမ်းယွတ်ႇၼၼ်ႉ မၼ်းမီးတုၵ်ႉၶပိူင်လဵဝ်။ ၵွပ်ႈပိူဝ်ႈဝႃႈ ၸႂ်ဢၼ်ၵႂႃႇႁူႉၸွမ်းလႄႈၼႆႉ ဢၼ်ၼႆႉယဝ်ႉ ႁဵတ်းႁႂ်ႈမၼ်းပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ပေႃးႁႃးႁေႃးတြႃးႁူဝ်ၼႆႉ ၶဝ်ႈမႃးထိုင်ဢူၵ်းထိုင်ၸႂ်ယဝ်ႉၼႆၵေႃႈ ပၼ်ႇၸဝၵ်ႉၵီႇ သူႇထီႉသွင်ၵေႃႈ ပဵၼ်ရႁၼ်းတႃႇ။ ၵႃႈၼႂ်းထၢင်ႇ ဝေႇတၼႃႇၼၶၼ်ႇထႃႇပိ တုၵ်ႉၶႃႇ ၼႆႉ ၼႂ်းဝေႇတၼႃႇၶၼ်ႇထႃႇပိ တုၵ်ႉၶႃႇၼၼ်ႉၵေႃႈၼႆႉ ၵွပ်ႈပိူဝ်ႈဝႃႈ တုၵ်ႉၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ မၼ်းဢမ်ႇမၼ်ႈဢမ်ႇၵိုမ်း ဢမ်ႇဢုပ်ႉပိူင်ႇၸီႉသင်လႆႈ။ ပေႃးယဝ်ႉတုၵ်ႉၶယဝ်ႉၵေႃႈ မၼ်းသမ်ႉတေသုၶၶိုၼ်းၵႂႃႇၵေႃႈ ၵမ်းပေႃးတုၵ်ႉၶ လပ်းႁၢႆယဵၼ်ၵႂႃႇယဝ်ႉၼႆ သုၶသမ်ႉၵိူတ်ႇၶိုၼ်ႈမႃး။ ဢေႃႈ ဢၼ်သုၶၼႆႉၵေႃႈ မၼ်းဢမ်ႇမၼ်ႈဢမ်ႇၵိုမ်းမႃးၵဝ်ႇၼႆ မၼ်းၵေႃႈပဵၼ်တုၵ်ႉၶ။ ပေႃးဢၼ်တုၵ်ႉၶလူႉၵႂႃႇယဝ်ႉ ဢုပဵၵ်ႉၶႃႇၵိူတ်ႇၶိုၼ်ႈမႃး၊ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ၊ ဢၼ်ၼႆႉၵေႃႈ သမ်ႉဢမ်ႇမၼ်ႈဢမ်ႇၵိုမ်းမႃးၵဝ်ႇ။ ၸင်ႇလႆႈႁွင်ႉဝႃႈ ပဵၼ်ဝေႇတၼႃႇၼၶၼ်ႇထႃႇပိ တုၵ်ႉၶႃႇ။ ၵွပ်ႈပိူဝ်ႈဝႃႈ မီးဝေႇတၼႃႇလႄႈ ၸင်ႇလႆႈႁဵတ်းႁႂ်ႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶလႄႈ မၼ်းၸင်ႇဢုပ်ႉပိူင်ႇဢမ်ႇလႆႈ၊ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးႁူဝ်ၼႆႉၵေႃႈ ပၼ်ႇၸဝၵ်ႉၵီႇ သူႇထီႉသၢမ်ၼႆႉ လႆႈဢဝ်ပဵၼ်ရႁၼ်းတႃႇ။ ၵမ်းၼႆႉ သၺ်ႇၺႃႇၼၵ်ႉၶၼ်ႇထႃႇပိ တုၵ်ႉၶႃႇ ၼႆႉ ၵွပ်ႈပိူဝ်ႈဝႃႈ မိူဝ်ႈလႂ်လႂ် မိူဝ်ႈပွၵ်ႈ ပွၵ်ႈလႂ်လႂ် တီႈဢၼ်ႁဝ်းဝူၼ်ႉယူႇၼၼ်ႉၵေႃႈလီ လွင်ႈၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းဝူၼ်ႉလွင်ႈတၢင်းလင် ဢဝ်မႃးပဵၼ်တုၵ်ႉၶႃႉယူႇလႄႈသင် ဢမ်ႇၼၼ် တီႈဢၼ်ၼႂ်းရုပ်ႈထၢတ်ႈၼၢမ်ႇထၢတ်ႈ လႄႈ ဝေႇတၼႃႇ မၼ်းပေႃႇၵိူတ်ႇၶိုၼ်ႈမႃးမိူဝ်ႈလႂ်လႂ်ၼႆႉၵေႃႈ မၼ်းၵေႃႈတွင်းဝႆႉတီႈၵဝ်ႇတီႈလဵဝ် ဢမ်ႇဢၢပ်ႈ မိူၼ်တီႈဢမ်ႇမေႃလူႉ ဢမ်ႇမေႃလႅဝ် ဢမ်ႇမေႃၵွႆ။ ဢၼ်ၼႆႉႁွင်ႉဝႃႈ သၺ်ႇၺႃႇ။ မိူၼ်ၼင်ႇႁဝ်းဢမ်ႇၸိူၵ်ႈၽႂ်ၼိုင်ႈၵေႃႉ မိူၼ်ၼင်ႇ ႁဝ်းလႆႈလူႉသုမ်းဝႆႉယၢင်ႇၼိုင်ႈမဵဝ်းၼႆႉ မိူၼ်ၼင်ႇႁဝ်းလႆႈၸဵပ်းၸႂ်ဝႆႉၼိုင်ႈဢၼ်ၼႆႉ ပေႃးႁဝ်းမႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ ပေႉၸဵပ်းၸႂ် ပေႉတုၵ်ႉၶႃႉၼႃႇၵေႃႈဢမ်ႇႁူႉၼႆႉ။ ဢၼ်ၼႆႉၵေႃႈႁွင်ႉဝႃႈ သၺ်ႇၺႃႇၼၵ်ႉၶၼ်ႇထႃႇပိ တုၵ်ႉၶႃႇ။ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶႃႉလႄႈ ၸင်ႇတေဝႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတႃႉ။ ဢၼ်ၼႆႉ ပၼ်ႇၸဝၵ်ႉၵီႇသူႇထီႉသီႇၼႆႉ ပဵၼ်ရႁၼ်းတႃႇၵႂႃႇၼႆႉ လႆႈထွမ်ႇဢၼ်ၼႆႉၵႃႈ ထွမ်ႇတင်ႈတႄႇငဝ်ႈမႃးထိုင်ပၼ်ႇၸသီႇပိူင် ၸင်ႇတေမႃးၶဝ်ႈၸႂ်ၼႂ်း သၺ်ႇၺႃႇၼၵ်ႉၶၼ်ႇထႃႇပိ တုၵ်ႉၶႃႇ။ ၵေႃႈၼႆ ထႅင်ႈၶေႃႈၼိုင်ႈ သင်ႇၶႃႇရၼၵ်ႉၶၼ်ႇထႃႇပိ တုၵ်ႉၶႃႇ ၼႆႉ ၼႂ်းသင်ႇၶႃႇရၶၼ်ႇထႃႇၼပိ တုၵ်ႉၶႃႇၼၼ်ႉၵေႃႈ ၼႆႉ ၵွပ်ႈပိူဝ်ႈဝႃႈမၼ်း ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇ သၺ်ႇၺႃႇၼၼ်ႉ မၼ်းလႅၵ်ႈလၢႆႈၶၢႆႉယူႇ ဢမ်ႇၵိုတ်းဢမ်ႇလိုဝ်ႈၼႆႉ သင်ႇၶႃႇရဢၼ်ဝႃႈၼၼ်ႉၼႆႉ မၼ်းၵေႃႈယဝ်ႉတႄႉဝႃႈ ၵေႃႉလႂ်မၼ်းတေပွင်ႇ။ ပေႃးႁဝ်းမႃးပတိပတ်ႉၼႂ်းတူဝ်ၸႂ်ႁဝ်းၼႆႉၵေႃႈ မၼ်းတေပွင်ႇတၢင်းၼႂ်း တေပွင်ႇပရမတ်ႉ။ မၢင်ၵေႃႉၵေႃႈတေပွင်ႇဝႃႈ ဢေႃႈ တီႈဢၼ်ၵဝ်ႁဵတ်း ဢၵျၢင်ႉႁဵတ်းတႃႇၼ သီႇလၵေႃႈလီ ႁဵတ်းသမထၽႃႇဝၼႃႇၵေႃႈလီ မၼ်းႁဵတ်းႁႂ်ႈၶိုၼ်ႈၶိုၼ်ႈလူင်းလူင်း ပဵၼ်သင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်း။ ၼႂ်း 26 ပုင်ႇၼႆႉ မၼ်းတေၶိုၼ်ႈၶိုၼ်ႈလူင်းလူင်းယူႇတိၵ်းတိၵ်းၼႆႉ မၼ်းဢမ်ႇသုတ်းဢမ်ႇသဵင်ႈ ဢမ်ႇႁၢႆဢမ်ႇယဝ်ႉသေပွၵ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ၸိူင်ႉၼႆ မၼ်းပဵၼ်သင်ႇၶႃႇရ။ ဢၼ်ၼႆႉမၼ်းယဝ်ႉတႄႉၵူၼ်းယၢၼ်ႇ မၼ်းဢမ်ႇမိူၼ်ၵၼ် ယၢၼ်ႇတႄႇလႄႈၵေႃႈ မၢင်ၵေႃႉၵေႃႈ ၵႂႃႇမၢႆတွင်းယၢၼ်ႇတီႈဢၼ်ပီးငႅပ်ႈ လႄႈဢဝ်မႃးႁဵတ်းပဵၼ်တုၵ်ႉၶ ယဝ်ႉၵေႃႈၶႂ်ႈဢွၵ်ႇပူၼ်ႉတုၵ်ႉ။ မၢင်ၵေႃႉၵေႃႈ ၸဵမ်ႁဝ်းမႃးပတိပတ်ႉၵၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ ရုပ်ႈပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇလႄႈ မၼ်းဢမ်ႇမၼ်ႈၵိုမ်းသေဢၼ်ၼႆႉ ဢၼ်လႂ်ၵေႃႈပဵၼ်ဢၼ်လူႉဢၼ်လႅဝ် ဢၼ်ပဵၼ်ပဵၼ်လူႉလူႉမူတ်းမူတ်း။ ၵွပ်ႈပိူဝ်ႈဝႃႈမၼ်းပဵၼ်ပဵၼ်လူႉလူႉမူတ်းမူတ်းလႄႈ ၸင်ႇတေႁွင်ႉဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈတုၵ်ႉၶၼၼ်ႉလႄႈ ဢုပ်ႉပိူင်ႇဢမ်ႇလႆႈ ၸင်ႇတေႁွင်ႉဝႃႈပဵၼ်ဢၼတ်ႉတ။ ဢၼ်ၼႆႉ သင်ႇၶႃႇရၼၶၼ်ႇထႃႇပိ တုၵ်ႉၶ။ ဢၼ်ၼႆႉပိူင်ၼိုင်ႈ။ ယဝ်ႉၵေႃႈ မိူဝ်ႈမၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်းၼၼ်ႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မီးသွင်ဢၼ်ၼႆႉၵူၺ်း။ ယဝ်ႉၵေႃႈ မၼ်းတေမီးသင်ႇၶႃႇရလႅၵ်ႈလၢႆႈၶၢႆႉယူႇ ယဝ်ႉၵေႃႈမီးဢႃႇရူမ်ႇတုၵ်ႉၶလႄႈသုၶ ၼႂ်းဢုပဵၵ်ႉၶႃႇၼႆႉမၼ်းမီး ႁွင်ႉဝႃႈ သင်ႇၶႃႇရၼၶၼ်ႇထႃႇပိ တုၵ်ႉၶ။ ၵွပ်ႈပိူဝ်ႈဝႃႈမၼ်းပဵၼ်သင်ႇၶႃႇရၼၶၼ်ႇထႃႇပိ တုၵ်ႉၶၼႆႉယဝ်ႉၼႆႉ ၸင်ႇတေႁွင်ႉဝႃႈပဵၼ်တုၵ်ႉၶ။ ဢေႃႈ ၵွပ်ႈပိူဝ်ႈဝႃႈတုၵ်ႉၶၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၼႆႉၵေႃႈ ၸဝ်ႈဢသၸ္ၸီႇၼႆႉပဵၼ်ရႁၼ်းတႃႇ။ ဢၼ်ၼႆႉပဵၼ်ပၼ်ႇၸဝၵ်ႉၵီႇ ရႁၼ်းတႃႇႁႃႈပႃးၼႆႉ ၵိူတ်ႇၶိုၼ်ႈမႃးၼႂ်းလူၵ်ႈၵမ်ႇၽႃႇ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ ပူၼ်ႉၵႂႃႇ 2561 ပူၼ်ႉမႃးၼၼ်ႉ မိူဝ်ႈပုတ်ႉထၽြႃးပဵၼ်ၸဝ်ႈယင်းယူႇယူႇ မိူဝ်ႈၽြႃးပဵၼ်ၸဝ်ႈတိုၵ်ႉလႆႈပဵၼ်သမ္မႃႇသမ်ႇပုတ်ႉထမႂ်ႇမႂ်ႇ ဢၼ်ၼႆႉႁေႃးဢၼ်ႁႃႈတူဝ်ၼႆႉၵူၺ်း ယူႇလႃႇလႄႈ ၼႂ်းပၼ်ႇၸၶၼ်ႇထႃႇ ၼႂ်းပၼ်ႇၸလၵ်ႉၶၼႃႇ ပိူၼ်ႈႁွင်ႉပၼ်ႇၸၶၼ်ႇထႃႇ ပၼ်ႇၸလၵ်ႉၶၼႃႇ ႁႃႈပိူင်ၼၼ်ႉၼႆႉ ႁဝ်းယၵ်ႉယိုမ်ႈတူၺ်းၼႂ်းတူဝ်ၼႂ်းၸႂ်ႁဝ်း မီးမိူၼ်ၵၼ်ၵူႈၵေႃႉ။ မၢင်ၵေႃႉတေၵႂႃႇမၢတ်ႈမၢႆတွင်းတီႈတူဝ် မိူၼ်ၼင်ႇႁဝ်းၵႂႃႇယၵ်ႉၼႂ်းရုပ်ႈၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ထိုင်ဝႃႈၸႂ်ႁဝ်းဢမ်ႇႁူႉယူႇသေတႃႉၼႆၵေႃႈ ၶိုဝ်းမၼ်းႁၼ်ၸဵပ်းဢၼ်ၼိုင်ႈဢၼ်လဵဝ်။ ႁဝ်းယႃႇပေၵႂႃႇဝူၼ်ႉဝႃႈမၼ်းမီးၶႃမီးမိုဝ်း၊ ႁဝ်းယႃႇပေၵႂႃႇႁၼ်မၼ်းပဵၼ်ၵွၼ်ႈပဵၼ်ႁူၺ်ႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းတူၺ်းၼႂ်းရုပ်ႈၶၼ်ႇထႃႇၵေႃႈလႆႈယူႇ။ ပေႃးတူၺ်းၵႂႃႇယဝ်ႉ ဢေႃႈ တီႈတႄႉတႄႉ ၼႂ်းရုပ်ႈၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း မၼ်းပဵၼ်ပဵၼ်လူႉလူႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်း ပဵၼ်ပဵၼ်လူႉလူႉလႄႈ ၸင်ႇလႆႈဝႃႈပဵၼ်တုၵ်ႉၶလူးၼႆ။ ဢုပ်ႉပိူင်ႇဢမ်ႇလႆႈတႄႉၼေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇဝႃႈလႆႈ။ ၵမ်ႈၼမ်ၼမ် ဢၼ်တေႁၼ်ၸႅင်ႈၼႆႉ မၼ်းတေႁၼ်မိူဝ်ႈႁဝ်းပဵၼ်ယေႃးၵႃႇ လုၵ်ႉယၢပ်ႇ ၼင်ႈယၢပ်ႇ ၶႃၸဵပ်း မိုဝ်းၸဵပ်း မၢင်ပွၵ်ႈ ၸႂ်ယင်းဢမ်ႇတၼ်းႁူႉ မၼ်းပေႃးၵႂႃႇၸဵပ်းၵႂႃႇၵူႈတီႈၵူႈတၢင်း။ ဢၼ်ၼႆႉၵေႃႈ ႁဝ်းသမ်ႉၶိုၼ်းဢဝ်ဢၼတ်ႉတတတ်းလႆႈ ႁၼ်ထိုင်သၽႃႇဝတုၵ်ႉၶယဝ်ႉၵေႃႈ မၼ်းၵေႃႈပေႃႇတီႈႁူဝ် တီႈႁၢင် တီႈမိုဝ်း ဢၼ်တီႈႁဝ်းၵႆႉၸဵပ်းယူႇသေႇသေႇၼၼ်ႉ ႁဝ်းၵေႃႈဝူၼ်ႉ ပေႃးႁၼ်ၸဵပ်းပဵၼ်ပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈဢဝ်ဢၼတ်ႉတတတ်း ဢၼ်ၼႆႉၵေႃႈမေႃလႆႈယူႇ။ ယဝ်ႉၵေႃႈ သွင်မႃး ဝိၺ်ႇၺႃႇၼၶၼ်ႇထႃႇပိ တုၵ်ႉၶၼႆႉ မိူၼ်ၼင်ႇတူဝ်မၼ်းၵိူတ်ႇၶိုၼ်ႈမႃးသိုဝ်ႈၵေႃႈဢမ်ႇႁူႉ မၼ်းၸဵပ်းတီႈလႂ်ၵေႃႈဢမ်ႇႁူႉ တႄႇႁူႉပိူင်လဵဝ်ဝႃႈ ၸႂ်ဢမ်ႇလီ ၸႂ်သုၵ်ႉသၵ်ႉ ၸႂ်တုၵ်ႉၶ။ ၸႂ်ႁူၵ်ႉၸႂ်ႁၢႆႉၼႆႉ ဢၼ်ၼႆႉ ႁဝ်းတတ်းတီႈၸႂ်ၼၼ်ႉၵေႃႈလႆႈ။ မိူဝ်ႈဢၼ်ႁဝ်းတေတတ်း ၼင်ႇႁိုဝ်လႄႈ မၼ်းတေၶၢတ်ႇပုတ်းလႆႈၼၼ်ႉၼႆႉ မၼ်းတေႁၼ်ၸဵပ်းတီႈၸႂ်ၼၼ်ႉ ပိူင်လဵဝ်ၵူၺ်း၊ ႁၼ်တုၵ်ႉၶတီႈၸႂ်ၼၼ်ႉ ပိူင်လဵဝ်ၵူၺ်း။ ပေႃးပဵၼ်ၸိူင်ႉၼင်ႇၼၼ်ၼႆၵေႃႈ ႁဝ်းၵႂႃႇတတ်းတီႈၼၼ်ႈၵေႃႈလႆႈယူႇ။ ႁွင်ႉဝႃႈ တတ်းတီႈၼႂ်းဝိၺ်ႇၺၢၼ်ႇၼၶၼ်ႇထႃႇပိတုၵ်ႉၶၼႆႉၵေႃႈလႆႈယူႇ။ ဢၼ်ၼႆႉၵေႃႈၸၢင်ႈလႆႈ။ ယဝ်ႉၵေႃႈ သၢမ်မႃး ၼႂ်းဝေႇတၼႃႇၼၶၼ်ႇထႃႇပိတုၵ်ႉၶ၊ ၼႂ်းဝေႇတၼႃႇၵမ်ႈၼမ်ၼမ်တႄႉ ႁဝ်းၵေႃႈႁူႉယူႇဝႃႈ သုၶၼႆႉ တႃႇမၼ်းတေၸုၼ်ႉလႆႈၼႆႉ မၼ်းၸုၼ်ႉယၢပ်ႇ။ ၵွပ်ႈပိူဝ်ႈ ၵူၼ်းႁဝ်းၵူႈၵေႃႉၵေႃႉၼႆႉၼႆႉ ဢၼ်တုၵ်ႉၶၼႆႉ ၽႂ်ဢမ်ႇၶႂ်ႈထူပ်း၊ ၶႂ်ႈလႆႈဢၼ်သုၶပႅတ်ႈၼမ်။ မိူၼ်ၼင်ႇ ဢုပဵၵ်ႉၶႃႇ ၶႅၼ်းႁၢႆႉဢႃႈ ၶႅၼ်းၵႆဢႃႈ တႃႇတေဢွၵ်ႇလႆႈၼႆႉ မၼ်းဢမ်ႇဢွၵ်ႇ။ ၸွင်ႇတေဝႃႈ ဢဝ်တုၵ်ႉၶဝေႇတၼႃႇ ပဵၼ်ပိူင်လူင်။ ဝေႇတၼႃႇၼၶၼ်ႇထႃႇပိတုၵ်ႉၶၼႆႉ ဢေႃႈ ဢီႈသင်ပေႃး တုၵ်ႉၶၵႂႃႇမူတ်း ၼႂ်းမိူင်းၶူင်းၵၢင်ၼၼ်ႉ ႁူႉ တူဝ်ၵေႃႈသမ်ႉဝႃႈ မႃးတူၺ်းၵေႃႈသမ်ႉဢမ်ႇႁၼ်၊ ၸႂ်ၵေႃႈသမ်ႉဝႃႈဢမ်ႇႁၼ်။ မိူၼ်ၼင်ႇ ၸိၵ်းႁူဝ်တေႃႇပၢႆတိၼ်ၵေႃႈလီ၊ မိူၼ်ၼင်ႇ ၵူၼ်းႁိမ်းႁွမ်းႁဝ်း ၵူႈၸိူဝ်ႉၵူႈလွင်ႈ သဵင်တီႈႁဝ်းလႆႈယိၼ်းယူႇ ႁၢင်ႈတီႈႁဝ်းလႆႈႁၼ်ယူႇ ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇႁဝ်းတုၵ်ႉၶၶၢၼ်ၸႂ်ၼႃႇ။ ဢေႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်ယဝ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈ မၼ်းဢမ်ႇမႄး မၼ်းပဵၼ်ပဵၼ်လူႉလူႉ။ ဢေႃႈ ဢၼ်ၼႆႉ မၼ်းႁဵတ်းႁႂ်ႈပဵၼ်တုၵ်ႉၶၶၢၼ်ၸႂ်ၼႃႇ ၼႆႉ ၼႆႉ ပေႃးႁဝ်းၵႂႃႇဝူၼ်ႉ ႁဝ်းၵႂႃႇတူၺ်းၼႂ်းဝေႇတၼႃႇ တီႈၵမ်ႈၼမ်ၼမ် ဢၼ်တီႈပိူၼ်ႈႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ တီႈဢၼ်ၶဝ်ၵႆႉဝႃႈၵၼ်ၼၼ်ႉ ယၢမ်ႈဝႃႈၵၼ်ၼၼ်ႉ။ မိူၼ်ၼင်ႇႁဝ်းၵႂႃႇတိတ်းယူႇတီႈၼၼ်ႈ ႁဝ်းပွင်ႇၸႂ်လွင်ႈဝေႇတၼႃႇၵူၺ်း။ ပေႃးႁဝ်းပွင်ႇၸႂ်လူၺ်ႈဝေႇတၼႃႇၵူၺ်းၼႆၵေႃႈ ႁဝ်းၵေႃႈ ဢေႃႈ ၼႂ်းဝေႇတၼႃႇတုၵ်ႉၶၼႆႉၵေႃႈ ပေႉလီဢိမ်ႇလီ ဝိူဝ်ႇလီၸၢၼ်း ဢမ်ႇၶႂ်ႈယူႇ ဢမ်ႇၶႂ်ႈလႆႈယဝ်ႉ မၼ်းပဵၼ်တူဝ်တုၵ်ႉၶမူတ်းမူတ်း။ ၵဝ်ဢမ်ႇၶႂ်ႈလႆႈယဝ်ႉ ၵဝ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ။ ဢေႃႈ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉ။ ဢၼ်ၼႆႉၵေႃႈ ႁဝ်းၸင်ႇၵႂႃႇဢွၵ်ႇလႆႈတီႈဝေႇတၼႃႇယူႇမိူၼ်ၵၼ်။ ၵေႃႈၼႂ်းသၺ်ႇၺႃႇၼၶၼ်ႇထႃႇပိတုၵ်ႉၶၼႆႉ မိူၼ်ၼင်ႇၼႂ်းတီႈႁဝ်းမႃးၼင်ႈတြႃးယူႇၼႆႉၼႆႉ မိူဝ်ႈႁဝ်းၼင်ႈႁူဝ်လူႇ ပထမမႂ်ႇမႂ်ႇတႄႉၵေႃႈၼႆႉ ႁဝ်းၵေႃႈယိူၼ်ႉလႆႈဢူတ်းလႆႈၵႂႃႇယူႇတီႈတီႈယူႇ။ ပေႃးၸမ်ထိုင်ၶိင်ႇၶၢဝ်းယၢမ်းမႃး ၸူဝ်ႈမူင်း ၸူဝ်ႈမူင်းပၢႆၼႆႉသင် ထိုင်ဢၢႆႈၶိင်ႇၶၢဝ်းယၢမ်းမႃးၼႆႉ သၺ်ႇၺႃႇတူဝ်ၼႆႉမၼ်းတေမႃး မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ် မိူၼ်ဢၢပ်ႈတေဢမ်ႇႁၢႆဢႃႈ။ ပေႃးမႃးမိူဝ်ႈလႂ်ၵေႃႈ မိူဝ်ႈႁူဝ်လူႇတႄႉၵေႃႈ တင်ႈၸႂ်ယူႇ။ ၵမ်းၼႆႉ ပေႃးၵႂႃႇထိုင်တီႈထိုင်တၢင်းမၼ်းယဝ်ႉ မၼ်းၵေႃႈထိုင်ၶမ်ဝႆႉတီႈသၺ်ႇၺႃႇၼၶၼ်ႇထႃႇပိတုၵ်ႉၶၵေႃႈလီ။ ဢၼ်ၼႆႉႁွင်ႉဝႃႈ ၼႂ်းရုပ်ႈထၢတ်ႈပရမတ်ႉ တီႈဢၼ်တူဝ်ႁဝ်းလႆႈထူပ်းတႄႉတႄႉ။ ၵမ်းၼႆႉ ပေႃးတၢင်းၼွၵ်ႈလူးၼႆႉ မိူၼ်ၼင်ႇၸဝ်ႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇဝႃႈ မိူဝ်ႈလႂ်လႂ် ပေႃးၵႂႃႇၶုၵ်းၸႂ်လႆႈလွင်ႈတၢင်းလင် ဢၼ်တီႈႁဝ်းဢမ်ႇၸႂ်ႈ ဢၼ်တီႈႁဝ်းလႆႈလူႉသုမ်းၵႂႃႇ ဢၼ်တီႈႁဵတ်းႁႂ်ႈႁဝ်းသေၸႂ် ႁဵတ်းႁႂ်ႈႁဝ်းဢမ်ႇၸႂ်လီ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၼႆႉ ႁဝ်းၵႆႉဢဝ်လွင်ႈဢၼ်ၼၼ်ႉမႃးဝူၼ်ႉယူႇတိၵ်းတိၵ်း မေႃမိူၼ်ၼင်ႇၽႃသၢင်ႈ မိူၼ်ၼင်ႇႁူဝ်ႉတီႈမၼ်းတပ်ႉဝႆႉ မၼ်းမိူၼ်မေႃလႅဝ်ဢႃႈ။ ႁဝ်းမေႃပူၼ်ႉႁူဝ်ႉဢၼ်ၼၼ်ႉ ႁဝ်းမေႃပူၼ်ႉပတူဢၼ်ၼၼ်ႉလႆႈ။ ဢၼ်ၼႆႉပဵၼ်ႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇပိတုၵ်ႉၶၼႆႉ။ သမ်ႉတေလႆႈတႅပ်းတတ်းၸိူင်ႉႁိုဝ်လႃႇ။ ဢေႃႈ မိူဝ်ႈလႂ်မိူဝ်ႈလႂ်ၵေႃႈ ၵဝ်ဢမ်ႇပူၼ်ႉမိူဝ်ႈလႂ်၊ မိူဝ်ႈလႂ်မိူဝ်ႈလႂ်ၵေႃႈ မိူဝ်းမႃးၸွမ်းႁဵတ်းႁႂ်ႈၵဝ်တိၵ်းတိၵ်း သၺ်ႇၺႃႇတူဝ်ၼႆႉၼႆႉ ပေႉတုၵ်ႉၶၼႃႇၼေႃႈၼႆႉ ဢုပ်ႉပိူင်ႇဢမ်ႇလႆႈလူးၼႆႉ။ သင်ဝႃႈမၼ်းဢုပ်ႉပိူင်ႇလႆႈ မၼ်းလူဝ်ႇမီး ၸိူင်ႉၼင်ႇၼႆၼႆႉ ယင်းမီးယူႇတိၵ်းတိၵ်းၼႆႉ။ ဢူဝ်ႈ ၵဝ်ပေႉၶႂ်ႈဢိမ်ႇၶႂ်ႈဝိူဝ်ႇ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၶႂ်ႈလႆႈယဝ်ႉၼႆႉ ႁဝ်းသမ်ႉဝူၼ်ႉပဵၼ်ဢၼတ်ႉတ။ ဢေႃႈ တုၵ်ႉၶၼႃႇၼေႃႈ ဢမ်ႇဝႃႈလႆႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႆႉ။ မၢင်ၵေႃႉၵေႃႉၼႆႉ မၼ်းၸၢင်ႈၵႂႃႇၶမ်ယူႇတီႈသၺ်ႇၺႃႇၼၼ်ႉ။ ဢၼ်ၼႆႉ ႁဝ်းၵေႃႈမေႃဢွၵ်ႇပူၼ်ႉမူၼ်ႉလွတ်ႈလႆႈယူႇ။ ၵမ်းၼႆႉ သင်ႇၶႃႇရၼၶၼ်ႇထႃႇပိတုၵ်ႉၶၼႆႉ ၼႂ်းသင်ႇၶႃႇရၼၼ်ႉ ပေႃးဝႃႈသင်ႇၶႃႇရၼႂ်းပရမတ်ႉၼႆႉ ၵွပ်ႈပိူဝ်ႈဝႃႈ ရုပ်ႈထၢတ်ႈၼၢမ်ႇထၢတ်ႈ ၼႂ်းရူႇပၶၼ်ႇထႃႇပိတုၵ်ႉၶ၊ ဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶ၊ ဝေႇတၼႃႇၼၶၼ်ႇထႃႇပိတုၵ်ႉၶ၊ သၺ်ႇၺႃႇၼၶၼ်ႇထႃႇပိတုၵ်ႉၶ မၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ ပိၼ်ႇပုၼ်ႇလႅၵ်ႈလၢႆႈယူႇတိၵ်းတိၵ်း ၼႂ်းၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢဝ်ဢမ်ႇလႆႈ ဢဝ်ဢၼ်လႂ်ၵေႃႈဢမ်ႇလႆႈ လွၼ်ႉၵႅၼ်ႇမီးၶႅၼ်သီးဢမ်ႇလႆႈၼႆႉ ဝၵ်ႉတၢင်းသၢႆႉၵေႃႈဢမ်ႇလႆႈ ဝၵ်ႉတၢင်းၶႂႃၵေႃႈဢမ်ႇလႆႈ ၵွပ်ႈပိူဝ်ႈႁၼ်ထိုင်သၽႃႇဝသင်ႇၶႃႇရ ၵၢၼ်လႅၵ်ႈလၢႆႈၶၢႆႉယူႇ။ ဢၼ်ၼႆႉ ၼႂ်းႁၼ်ၼႂ်းတူဝ် ၼႂ်းရုပ်ႈထၢတ်ႈၶွင်ႁဝ်း။ ၵေႃႈၼႆ ပေႃးႁၼ်တၢင်းၼွၵ်ႈ ႁဝ်းႁၼ်ၸိူင်ႉလႄႈ ၸႂ်ၽူင်ႉပိဝ် ၽူင်ႉၵႂႃႇတၢင်းၼႆႉ ၽူင်ႉၵႂႃႇတၢင်းၼၼ်ႈ ဝူၼ်ႉလိူင်ႈၼိုင်ႈယဝ်ႉလိူင်ႈၼိုင်ႈ လိူင်ႈၼိုင်ႈယဝ်ႉလိူင်ႈၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇဝူၼ်ႉ သိုပ်ႇပုင် သိုပ်ႇတႅင်ႇ သိုပ်ႇဝူၼ်ႉလိုၵ်ႉဝူၼ်ႉလိူဝ်ၵႂႃႇတိၵ်းတိၵ်း။ ဢၼ်ၼႆႉႁွင်ႉဝႃႈ သင်ႇၶႃႇရတၢင်းဝူၼ်ႉ။ ယဝ်ႉၵေႃႈ သင်ႇၶႃႇရတၢင်းၼႂ်းသၢမ်ပုင်ႇ ၼႂ်းဢပႃႇယသီႇၽုမ်ႇမိလႄႈသင်၊ ၼႂ်းမိူင်းၶူင်းၵၢင်လႄႈသင်၊ ၼႂ်းမိူင်းၽီႁူၵ်းၶူင်းလႄႈသင်၊ ၼႂ်းၸၼ်ႉ 35 ၶူင်းလႄႈသင်ၼႆႉ ဢၼ်ၼႆႉၵေႃႈႁွင်ႉဝႃႈပဵၼ်သင်ႇၶႃႇရ 26 ပုင်ႇၼႆႉ။ ၵပ်းၼမ်ၼမ်တႄႉ ႁဝ်းဢမ်ႇႁူႉလႆႈလူး ဢၼ်ၼၼ်ႉတႄႉ။ ဢၼ်တီႈႁဝ်းႁူႉလႆႈတႄႉတႄႉတႄႉၵေႃႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ၵွပ်ႈပိူဝ်ႈဝႃႈ ၺၢၼ်ႇႁဝ်းတႄႉ မၼ်းထိုင်လႆႈၶၼၢတ်ႇၼၼ်ႉၵေႃႈ မိူၼ်ႁဝ်းထွမ်ႇယူႇသေတႃႉၼႆၵေႃႈ တႃႁဝ်းတေယွမ်းႁပ်ႉလႆႈၼၼ်ႉ ယွမ်းႁပ်ႉလႆႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းၼႃႇ မိူင်းၽီပဵၼ်ၸိူင်ႉႁိုဝ်ႁဝ်းၵေႃႈဢမ်ႇႁူႉ၊ ၼႃႇရၢႆးပဵၼ်ၸိူင်ႉႁိုဝ်ႁဝ်းၵေႃႈဢမ်ႇႁူႉ၊ ႁဝ်းလႆႈထွမ်ႇလႆႈယိၼ်း ႁဝ်းဢမ်ႇပႆႇလႆႈႁၼ်တိူဝ်ႉ။ တႃႁဝ်းတေယုမ်ႇၼႆႉ ဢမ်ႇမီး။ ယူႇလၢႆလႄႈ ဢဝ်ဢၼ်တႄႉတႄႉ ဢၼ်တီႈႁဝ်းယုမ်ႇလႆႈ တီႈဢၼ်ႁဝ်းတူဝ်ထူပ်းတႄႉတႄႉၼႆႉ ႁွင်ႉဝႃႈ သင်ႇၶႃႇရ ၼႂ်းရုပ်ႈထၢတ်ႈၼၢမ်ႇထၢတ်ႈၶွင်ႁဝ်းၼႆႉ။ ဢေႃႈ ၼႂ်းသင်ႇၶႃႇရၼႆႉၵေႃႈ မၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်းၼေႃႈ။ တွၼ်ႈၼင်ႇၵၢင်ၼႂ်ၸဝ်ႉၵေႃႈ ပဵၼ်မဵဝ်းၼိုင်ႈ ပဵၼ်ၸိူဝ်းၼိုင်ႈ။ ပေႃးယဝ်ႉ တွၼ်ႈၸဝ်ႉမႃး 8 မူင်း 10 မူင်း ပဵၼ်မဵဝ်းၼိုင်ႈ၊ တွၼ်ႈၵၢင်ဝၼ်းမႃး သမ်ႉပဵၼ်မဵဝ်းၼိုင်ႈ၊ လႃႈၶမ်ႈမႃး သမ်ႉပဵၼ်မဵဝ်းၼိုင်ႈ။ ဢေႃႈ မၼ်းၵိုမ်းတႄႉလူးၼႆႉ၊ မၼ်းဝႅၼ်ၵႂႃႇဝႅၼ်မႃး ပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇ မိူၼ်ၼင်ႇသင်ႇၶႃႇရ။ ဢၼ်ၼႆႉ ႁဝ်းမႃးဝူၼ်ႉၵေႃႈလႆႈ၊ ႁဝ်းမႃးဝူၼ်ႉ ဢေႃႈ ပႄႉတုၵ်ႉၶၼေႃႈ။ သင်ႇၶႃႇရ ဢၼ်ဝႃႈၼၼ်ႉ ၶွၵ်ႈတၢႆၶွၵ်ႈၵိူတ်ႇ ပဵၼ်သင်ၵေႃႈလီၼႆႉ ပဵၼ်ၵူၼ်းလီၽီလီၵေႃႈလီ ပဵၼ်သင်လီၵေႃႈ မၼ်းဢမ်ႇယဝ်ႉ ဢမ်ႇသုတ်းဢမ်ႇသဵင်ႈၼေႃႈ။ ၵဝ်ပႄႉၶႂ်ႈဢိမ်ႇ ၵဝ်ပႄႉလီဢိမ်ႇလီဝိူဝ်ႇလီၸၢၼ်ႈ ဢေႃႈ ပဵၼ်တုၵ်ႉၶလူင်လူင်ၼႆၼႆႉ ၵဝ်ဢမ်ႇၶႂ်ႈလႆႈယဝ်ႉ။ ဢၼတ်ႉတ ဢေႃႈ ပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈတႄႉၼေႃႈ ဢၼတ်ႉတၼႆႉ။ ဢၼ်ၼႆႉ ႁဝ်းၵေႃႈဢွၵ်ႇတီႈသင်ႇၶႃႇရၼႃႇ ၶၼ်ႇထႃႇပိတုၵ်ႉၶၵေႃႈလႆႈ။ ၼႂ်းၶၼ်ႇထႃႇႁႃႈပိူင် ပိူၼ်ႈႁွင်ႉဝႃႈ ปัญจลักษณะ ဢၼ်ၼႆႉ ယိင်ႈယၵ်ႉတူၺ်းၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်ၼႆႉ ႁဝ်းလူဝ်ႇယၵ်ႉဢၼ်ၼႆႉ ယၵ်ႉႁႃႈပိူင်ၼႆႉ။ ၼႂ်းႁႃႈပိူင်ၼႆႉ ႁဝ်းတေဢွၵ်ႇတီႈလႂ်ၵေႃႈလႆႈ၊ ႁဝ်းၶႂ်ႈဢဝ်တီႈလႂ်ပဵၼ်ႁႅင်း။ တႄႇဝႃႈ ပေႃးႁဝ်းႁူႉတူၼ်ႈငဝ်ႈမၼ်းယဝ်ႉၼႆ ၵူႈၸိူဝ်ႉၵူႈလွင်ႈၼႆႉ ပေႃးတေမႃးဝူၼ်ႉတႄႉတႄႉၵေႃႈ မၼ်းၵေႃႈပဵၼ်ဢၼိၸ်ႉၸသၽေႃးမၼ်းမူတ်း ၼႂ်းပၼ်ႇၸၶၼ်ႇထႃႇႁႃႈပိူင်ၼႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃးလႄႈ မၼ်းၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉလႄႈ မၼ်းဢမ်ႇဢုပ်ႉပိူင်ႇလႆႈ ၸင်ႇတေႁွင်ႉဝႃႈပဵၼ်ဢၼတ်ႉတ။ တီႈတႄႉတႄႉ မၼ်းၵေႃႈမႃးယဝ်ႉတီႈဢၼတ်ႉတမူတ်းမူတ်း။ မၢင်ပွၵ်ႈ ပေႃးႁဝ်းဢမ်ႇၶဝ်ႈၸႂ်ၼႆႉ ႁဝ်းဢမ်ႇၶဝ်ႈၸႂ်လႄႈ ႁဝ်းၵေႃႈဢမ်ႇႁူႉဝႃႈ တေဢဝ်တီႈလႂ်ၼႆႉ။ ၼႂ်းႁႃႈပိူင်ၼႆႉ ႁဝ်းၶႂ်ႈဢဝ်တီႈလႂ်ၵေႃႈလႆႈ ၼႂ်းပၼ်ႇၸၶၼ်ႇထႃႇႁႃႈပိူင်ၼႆႉ။ ပေႃးႁဝ်းပွင်ႇၸႂ် ပေႃးႁဝ်းဢမ်ႇပွင်ႇၸႂ်ၵေႃႈ မၼ်းၸဵပ်းမႃးတီႈလႂ်ၼႆႉ မၼ်းၶႂ်ႈၵိူတ်ႇၶိုၼ်ႈတီႈလႂ်ၵေႃႈယဝ်ႉ။ ပေႃးႁၼ်ၸဵပ်း ႁၼ်တုၵ်ႉၶ ပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈဢဝ်ဢၼတ်ႉတတတ်းတိၵ်းတိၵ်း ႁဵတ်းၸိူင်ႉၼၼ်ၵေႃႈလႆႈ။ ပေႃးႁဝ်းမီးၺၢၼ်ႇဝူၼ်ႉ မၢင်ၵေႃႉသမ်ႉမီးၺၢၼ်ႇ ႁူႉၸၵ်းရုပ်ႈထၢတ်ႈၼၢမ်ႇထၢတ်ႈ ႁူႉၸၵ်းရုပ်ႈ ႁူႉၸၵ်းဝိၺ်ႇၺၢၼ်ႇ ႁူႉၸၵ်းဝေႇတၼႃႇ ႁူႉၸၵ်းသၺ်ႇၺႃႇ ႁူႉၸၵ်းသင်ႇၶႃႇရ။ မၢင်ၵေႃႉသမ်ႉႁူႉၸၵ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ တီႈတႄႉတႄႉ မၼ်းပဵၼ်ဢၼ်လဵဝ်ၵၼ်မူတ်းမူတ်း မၼ်းၵေႃႈပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ ႁွင်ႉဝႃႈ ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး။ ၵွပ်ႈပိူဝ်ႈဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၵ်ႉႁဵတ်းႁၢင်ႈသၢင်ႈပွင်ၶွင်မၼ်းယူႇယဝ်ႉ။ မိူၼ်ၼင်ႇႁဝ်းယၢင်ႈတၢင်းၼႆႉၵေႃႈ မၼ်းတိုၵ်ႉႁဵတ်းႁၢင်ႈမၼ်းယူႇယဝ်ႉ။ ႁဝ်းလူဝ်ႇမီးတႃဝုၼ်တႃႇတေ ဝူၼ်ႉထုၵ်ႇ တႅပ်းထုၵ်ႇ တတ်းထုၵ်ႇ ၶုတ်းထုၵ်ႇၼႆၵူၺ်း။ ၸွင်ႇတေဝႃႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉယူႇဝႃႈ ယႃဢသၢၵ်ႈယၢဝ်းၼႆႉ ပဵၼ်ယႃႁဵတ်းတႃႇၼလႄႈသီႇလ။ ပေႃးတႃႇၼၸႅတ်ႈ သီႇလၸႅတ်ႈ သီႇလမၢၼ်ႇမႅၼ်ႈၼႆႉ မၼ်းတေသူင်ႇပဵၼ်ၵူၼ်းလီ၊ သူင်ႇပဵၼ်ၵူၼ်းလီယဝ်ႉ မၼ်းတေၶိုၼ်ႈမိူင်းၽီ ၸၼ်ႉ 1 တေႃႇထိုင်ၸၼ်ႉ 6။ ဢၼ်ၼႆႉ ပိူၼ်ႈႁွင်ႉဝႃႈ ယႃဢသၢၵ်ႈယၢဝ်း။ မိူၼ်ၼင်ႇ ဢင်ႇၵႃႇလၵ်ႉၶၼႃႇပႅတ်ႇပိူင် တီႈဢၼ်ပုတ်ႉထ သမ်ႇမႃႇသမ်ႇပုတ်ႉထ ႁေႃးဝႆႉၼႂ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႂ်းသမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ ပေႃးဢဝ်ၼမ်းၼႃႈၼႆ ဢၼ်ၼႆႉမၼ်းပဵၼ်ယႃႈ ယႃဢမ်ႇတၢႆ၊ မၼ်းဢမ်ႇတၢႆထႅင်ႈဝႃႈ ပဵၼ်ယႃႈဢမတ ၵိၼ်ယဝ်ႉတေဢမ်ႇတၢႆၼႆ။ ၵေႃႈၼႂ်းသမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ဢၼ်ၼႆႉပဵၼ်ႁွင်ႉဝႃႈသိၼ်။ ပေႃးမီးသိၼ်ၼႆ ပေႃးလႆႈၵိၼ်ဢၼ်ၼႆႉယဝ်ႉၼႆ ဢသၢၵ်ႈတေယၢဝ်း ယၢဝ်းတေႃႇထိုင်မိူင်းၽီၼိုင်ႈၶူင်း တေႃႇထိုင်ပေႃးႁူၵ်းၶူင်းပုၼ်ႉၼႃႇ။ ၼႆႉပဵၼ်ယႃႈဢသၢၵ်ႈယၢဝ်း ၼႂ်းသိၼ်ၼႆႉ။ ၵေႃႈၼႂ်းသမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ သမ်ႉပဵၼ်ယႃႈၼၢၼ်းတၢႆ။ ဢၼ်ၼႆႉမၼ်းတေၶိုၼ်ႈၵႂႃႇပဵၼ်ရူႇပသၢင် ဢရူႇပသၢင် ရူႇပၽြူမ်ႇ ဢရူႇပၽြူမ်ႇ မၼ်းတေၶိုၼ်ႈပဵၼ်သၢင်ၼႆႉ။ ယူႇလၢႆ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႂ်းပုတ်ႉထသႃႇသၼႃႇ သမ်ႇမႃႇသမ်ႇပုတ်ႉထ ဢၼ်ႁွင်ႉဝႃႈ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ဢဝ်ပိင်ႇၺႃႇၼမ်းၼႃႈ။ ယူႇလၢႆ ပေႃးမႃးယေႃႈတႄႉၵေႃႈ မီးသၢမ်တူဝ်ၼၼ်ႉၼႃႇ ပိင်ႇၺႃႇ သမႃႇထိ။ ၵေႃႈ ၵမ်းၼႆႉ ပေႃးဢဝ်ပိင်ႇၺႃႇၼမ်းၼႃႈၼႆ သီႇလလႄႈ သမႃႇထိ မၼ်းတိုၼ်းၵိူတ်ႇႁင်းၵူၺ်းမၼ်းၼႃႇ။ ပေႃးၸိူင်ႉၼၼ်ၼႆ ပေႃးဢဝ်သမ်ႇမႃႇတိတ်ႉထိ ပေႃးႁၼ်မၢၼ်ႇမႅၼ်ႈယဝ်ႉ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈယဝ်ႉၼႆ ႁွင်ႉဝႃႈ ယႃႈယႃဢမ်ႇတၢႆၼႆ။ ၵမ်းၼႆႉ ပေႃးႁဝ်းဢဝ်ႁႅင်းသီႇလပဵၼ်ယႂ်ႇၼႆ ပေႃးႁဝ်းဢဝ်ႁႅင်းသီႇလပဵၼ်ယႂ်ႇၼႆၵေႃႈ ပိူၼ်ႈႁွင်ႉဝႃႈ ယႃႈယႃ။ ႁႅင်းသီႇလပဵၼ်ယႂ်ႇၼႆႉ ႁွင်ႉဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်ၸႃလီ ဢမ်ႇၽိတ်းသိၼ်ၽိတ်းထမ်း ၵၢၼ်ငၢၼ်းလီ ၵၢၼ်လဵင်ႉတွင်ႉလဵင်ႉသႆႈလီ ဢမ်ႇၽိတ်းသိၼ်ၽိတ်းထမ်းၼႆႉ ဢၼ်ၼႆႉႁွင်ႉဝႃႈ ယႃႈယႃ တႃႇတေလႆႈၵႂႃႇပဵၼ်ဢသၢၵ်ႈယၢဝ်း တႃႇတေပဵၼ်ၽီ ၵူၼ်းလီၽီလီ ဢသၢၵ်ႈယၢဝ်း ဢသၢၵ်ႈယိုၼ်းယၢဝ်း။ ၵေႃႈၼႂ်းသမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ဢဝ်ဝီႇရိယတၢင်းၶတ်းၸႂ် ယဝ်ႉၵေႃႈ ဢဝ်သတိဝူၼ်ႉယူႇ မၢတ်ႈမၢႆတွင်းယူႇ မိူၼ်ၼင်ႇသမထ 40 ၼၼ်ႉၼႃႇ။ ဢဝ်ဢႃႇရူမ်ႇသမထ 40 တူၺ်းၵသႅင်ၼႆသင် တူၺ်းဢသုၽ 10 ၼႆသင် တူၺ်း ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ဢရႁင်ႇ ၼႆယၢင်ႇၼႆသင် ယဝ်ႉၵေႃႈ ၼင်ႈသမႃႇထိ ဢဝ်သမႃႇထိၼမ်းၼႃႈ ဢဝ်သတိၼမ်းၼႃႈ ဝီႇရိယၶတ်းၸႂ်ၸွမ်းၼႆႉ ဢၼ်ၼႆႉႁွင်ႉဝႃႈ မၼ်းပဵၼ်ယူႇၼႂ်းၵုမ်ႇၶွင်သမႃႇထိ။ ပေႃးဢဝ်ၼႆႉၼမ်းၼႃႈၵႂႃႇတိၵ်းတိၵ်းၼႆ မၼ်းတေပဵၼ်ယႃႈယႃ ဢသၢၵ်ႈယၢဝ်း ၼၢၼ်းတၢႆ ဢသၢၵ်ႈယၢဝ်း ဢမ်ႇၸႂ်ႈ ယႃႈယႃၼၢၼ်းတၢႆၼႆႉ။ ပေႃးၼၢၼ်းတၢႆၵေႃႈ မၼ်းသမ်ႉတေလႆႈတၢႆယူႇၼၼ်ႉၼႃႇ။ ယႃႈယႃၼႆႉ ႁဝ်းမႃးႁႃယူႇမိူဝ်ႈလဵဝ်ၼႆႉ ပဵၼ်ယႃႈယႃတီႈဢမ်ႇတၢႆ ယႃႈယႃတီႈဢမ်ႇတၢႆ။ ပေႃးႁဝ်းလႆႈယဝ်ႉၼႆ ပေႃးႁဝ်းမႃးၽိုၵ်းတၢႆပွၵ်ႈၼိုင်ႈ ပေႃးႁဝ်းလႆႈပွၵ်ႈၼိုင်ႈယဝ်ႉၼႆ ႁဝ်းၵေႃႈသမ်ႉတေမိူဝ်းတီႈယႃႈယႃ တီႈလႂ်ၵေႃႈ ၶိုၼ်ႈတီႈယႃႈယႃ ဢသၢၵ်ႈယၢဝ်း ပေႃးပူၼ်ႉဢသၢၵ်ႈယၢဝ်းသမ်ႉ ၼၢၼ်းတၢႆသမ်ႉဢမ်ႇတၢႆၼႆႉ မၼ်းၶိုၼ်ႈၸၼ်ႉၵႂႃႇၶဝ်တင်းမူတ်းတင်းသဵင်ႈယူႇလႆႈ။ ယႃႈယႃဢမ်ႇတၢႆ ပဵၼ်ယႃႈယႃ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈႁဝ်းမႃးႁဵတ်းႁႃၵၼ်ယူႇၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူၼ်းပူၼ်ႉ တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈၼႆႉ ႁႂ်ႈႁဝ်းႁၼ်ဝူၼ်ႉ ဝူၼ်ႉႁၼ် ၸွမ်းၵၼ်ၵႂႃႇတိၵ်းတိၵ်း။ ႁၼ်သင်လႃႇ ႁၼ်သၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၵိူတ်ႇၶိုၼ်ႈတီႈရုပ်ႈၶၼ်ႇထႃႇ ႁွင်ႉဝႃႈရုပ်ႈ။ ရုပ်ႈဢၼ်ဝႃႈၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႃႇ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်း ဢုပ်ႉပိူင်ႇဢမ်ႇလႆႈ ၸီႉသင်ႇဢမ်ႇလႆႈ ႁႂ်ႈမၼ်းႁဵတ်းၵၢၼ်မၼ်းၵႂႃႇ။ ၵေႃႈၼႆ သမ်ႉႁူႉဝႃႈ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ၼဵတ်းသၢၼ်ႇၼၼ်ႉ မၼ်းမီးတီႈလႂ်ၼႆႉ။ ဢၼ်ၼၼ်ႉ မၼ်းပဵၼ်လၢႆးၵၢၼ်ဝႆႉဝၢင်းၸႂ်။ ပေႃးႁဝ်းၵႂႃႇဝူၼ်ႉဝႃႈ မီးၶႃၼႆႉ မၼ်းတေမီးၶႃ၊ ဝူၼ်ႉဝႃႈ မီးမိုဝ်း မၼ်းတေမီးမိုဝ်း။ ပေႃးႁဝ်းဢမ်ႇဝူၼ်ႉဝႃႈ မၼ်းဢေႃႈ လီတႄႉတႄႉ ဢၼ်ႁူႉသၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ဢၼ်ႁူႉဝႃႈ မၼ်းပဵၼ်တုၵ်ႉၶၼႆႉ မၼ်းဢမ်ႇမီးတီႈၶႃတီႈမိုဝ်း၊ မၼ်းမီးတီႈမၼေႃးဝိၺ်ႇၺၢၼ်ႇ ၸႂ်ႁူႉၼႆႉ။ ဢၼ်ၼႆႉပဵၼ်လၢႆးတႅပ်းတတ်း တီႈဢမ်ႇႁႂ်ႈႁဝ်းၵၢင်ႉ။ ဢၼ်ၼႆႉ ပေႃးႁဝ်းၵႂႃႇဝူၼ်ႉပဵၼ်ၶႃပဵၼ်မိုဝ်းၼႆႉ ၵူဝ်မၼ်းၸၢင်ႈပဵၼ်မိတ်ႉသႃႇတိတ်ႉထိ မိူၼ်ၼင်ႇ ၵႆႉဝႃႈသေႇသေႇဝႃႈ မိူၼ်ၼင်ႇႁဝ်းၶပ်းလေႃႉဝူဝ်းၼၼ်ႉၼႃႇ ၶွၼ်ႇၼိုင်ႈယၢပ်ႇၸိူၵ်ႈမၼ်း ၶွၼ်ႇၼိုင်ႈဢဝ်မႆႉၶွၼ်ႉၽၢတ်ႇၼၼ်ႉၼႃႇ ၼၼ်ႉၶိုဝ်းမၼ်းတေယၢင်ႈၽိတ်းၼႆႉ။ ပေႃးမၼ်းတေၵႂႃႇဝူၼ်ႉပဵၼ်ၶႃၼႆႉ ပဵၼ်ၶိုၼ်းၵႂႃႇဝူၼ်ႉလႃးလႃးၼႆႉ ၶိုၼ်းၵႂႃႇတၢင်းသဵၼ်ႈတၢင်းသိုဝ်ႈသိုဝ်ႈၼႆႉ။ ပေႃးဝႃႈမၼ်းတေၵႂႃႇဝူၼ်ႉဝႃႈပဵၼ်ၶႃ ပွၵ်ႈၶိုၼ်းမႃး ဢေႃႈ ဢၼ်တီႈၸဵပ်းတႄႉတႄႉ မၼ်းဢမ်ႇၸႂ်ႈၶႃၸႂ်ႈမိုဝ်းၼႆႉ မၼ်းပဵၼ်တီႈၸႂ် မၼ်းပဵၼ်တီႈမၼေႃးဝိၺ်ႇၺၢၼ်ႇ။ ဢၼ်ၼႆႉပွင်ႇဝႃႈ ႁဝ်းပဵၼ်ၵူၼ်းၶပ်းလေႃႉဝူဝ်းၼႆႉၵေႃႈ တိုတ်ႉၸိူၵ်ႈမၼ်းဝႆႉ ဢဝ်ၶွၼ်ႉၽၢတ်ႇ။ ဢၼ်ၼႆႉပဵၼ်ဝိထီး ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးႁဝ်းႁၼ်ထုၵ်ႇဝူၼ်ႉထုၵ်ႇၼႆၵေႃႈ ႁဝ်းတေလႆႈဢၼ်ထုၵ်ႇ။ ၵမ်းၼႆႉ ဝေႇတၼႃႇတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယွမ်းႁပ်ႉ တုၵ်ႉၶၼႃႇ ယွမ်းႁပ်ႉ ယွမ်းႁပ်ႉယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ ၸင်ႇတေဝႃႈ ႁၼ်ႁူႉ မီးသွင်တူဝ်၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတၼႆႉ ပေႃးတီႈတႄႉတႄႉၵေႃႈ မီးသွင်ပိူင်ၼႆႉ။ မၢင်တႃႇသမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ၊ မၢင်တႃႇသမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ။ ဢၼ်ႁဝ်းႁၼ်မၢၼ်ႇမႅၼ်ႈၼႆႉ ႁၼ်ဝႃႈၸဵပ်း ႁၼ်ဝႃႈတုၵ်ႉၶ။ ဢၼ်ႁဝ်းဝူၼ်ႉမၢၼ်ႇမႅၼ်ႈၼႆႉ ႁၼ်ဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ၊ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းဝူၼ်ႉမၢၼ်ႇမႅၼ်ႈ။ ပုတ်ႉထၽြႃးပဵၼ်ၸဝ်ႈ တႄႉဝႃႈ ႁၼ်ယဝ်ႉဝူၼ်ႉ၊ ႁၼ်ႁဵတ်ႇမၼ်းယဝ်ႉၼႆႉ ႁၼ်ဢၵျွင်းမၼ်းယဝ်ႉၼႆႉ ႁႂ်ႈဝူၼ်ႉပဵၼ်ဢၼတ်ႉတၼႆႉ ႁွင်ႉဝႃႈႁၼ်ဝူၼ်ႉ။ မိူၼ်ၼင်ႇၸဝ်ႈဢၼုရုတ်ႉထႃႇသမ်ႉဝႃႈ ဝူၼ်ႉယဝ်ႉႁၼ်ၼႆႉ ၸဝ်ႈဢၼုရုတ်ႉထႃႇ ရႁၼ်းတႃႇၵမ်းၼမ်ၼမ် တီႈၶဝ်ဝႃႈၼႆႉ ဝူၼ်ႉဢွၼ်တၢင်းဝႃႈ ဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတမူတ်းၼႆႉ သမ်ႉၶဝ်ႈၵႂႃႇယၵ်ႉတူၺ်းတီႈသၽႃႇဝ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇၼၼ်ႉ ဢေႃႈ မၼ်းလႅၵ်ႈလၢႆႈၶၢႆႉယူႇ ဢမ်ႇမၼ်ႈဢမ်ႇၵိုမ်း ပဵၼ်တုၵ်ႉၶ ဢမ်ႇဝႃႈလႆႈဢၼတ်ႉတၼႆႉ ဢၼ်ၼၼ်ႉႁွင်ႉဝႃႈ ဝူၼ်ႉယဝ်ႉႁၼ်။ ၽြႃးပဵၼ်ၸဝ်ႈသမ်ႉဝႃႈ ႁၼ်ယဝ်ႉဝူၼ်ႉ ဢၼ်လႂ်ၵေႃႈလႆႈယူႇ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ။ ဢၼ်ႁဝ်းဝူၼ်ႉ ႁဝ်းလူဝ်ႇလႆႈႁၼ်၊ ဢၼ်ႁဝ်းႁၼ် ႁဝ်းလူဝ်ႇလႆႈဝူၼ်ႉ။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၵေႃႈ လူဝ်ႇလႆႈႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတ လူဝ်ႇႁၼ်တုၵ်ႉၶၼႆႉ။ တႄႇတီႈတႄႉတႄႉ ၵမ်းလိုၼ်းသုတ်းမႃးၵေႃႈၼႆႉ ဢၼ်ႁဝ်းႁၼ် မၼ်းၵေႃႈပဵၼ်သၽႃႇဝဢၼတ်ႉတ၊ ဢၼ်ႁဝ်းဝူၼ်ႉၼႆႉ မၼ်းၵေႃႈပဵၼ်ဢၼတ်ႉတ၊ မၼ်းပဵၼ်တူဝ်လဵဝ်ၵၼ်တႄႉတႄႉ။ ၵွပ်ႈပိူဝ်ႈဝႃႈ မိူဝ်ႈႁဝ်းဢမ်ႇပႆႇယုမ်ႇတိူဝ်ႉတႄႉၵေႃႈ မိူဝ်ႈမၼ်းဢမ်ႇပႆႇတတ်းၶၢတ်ႇတိူဝ်ႉတႄႉ ႁဝ်းဢမ်ႇပႆႇယုမ်ႇဝႃႈ မၼ်းပဵၼ်ဢၼတ်ႉတ၊ ယူႇလၢႆလႄႈ ဝူၼ်ႉႁႂ်ႈမၼ်းပဵၼ်ဢၼတ်ႉတ၊ ႁဝ်းဢမ်ႇယွမ်းႁပ်ႉတိူဝ်ႉ။ ႁဝ်းဝူၼ်ႉ ႁဝ်းဝႃႈ သူပ်းမၼ်းလၢႆၼႆႉ ဝႃႈမၼ်းပဵၼ်ဢၼတ်ႉတ ႁဝ်းဢမ်ႇပႆႇယုမ်ႇ 100%။ ဢၼ်ႁဝ်းႁၼ်ဝႃႈ ႁဝ်းႁၼ်တုၵ်ႉၶ ဢၼိၸ်ႉၸ တုၵ်ႉၶ ၵွပ်ႈပိူဝ်ႈဢၼိၸ်ႉၸ တုၵ်ႉၶၼၼ်ႉ မၼ်းၸင်ႇတေပဵၼ်ဢၼတ်ႉတ။ တႄႉတႄႉတႄႉ ပေႃးႁဝ်းႁၼ်ယဝ်ႉ ႁဝ်းႁႃယဝ်ႉၼႆၵေႃႈ ႁဝ်းတေႁၼ်သၽေႃးဢၼတ်ႉတ။ ၸွင်ႇတေဝႃႈ ပေႃးတေဝႃႈ ၵမ်းတိူၵ်ႈတိူၵ်ႈ မၼ်းၵေႃႈႁႃဢၼတ်ႉတၼႆႉ ႁၼ်ဢၼတ်ႉတ ဝူၼ်ႉဢၼတ်ႉတ ယဝ်ႉၵေႃႈလႆႈဢၼတ်ႉတ ပဵၼ်ဢၼတ်ႉတမၼ်းမူတ်း။ ယဝ်ႉ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ် သိုပ်ႇတေႃႇၵၢၼ်ပတိပတ်ႉထမ်း ယႃႇပေၼိုင် ယႃႇပေတူင်ႉ ဝူၼ်ႉႁိုင်ႁိုင် ယႃႇပေမေႃး ယႃႇပေဢွၵ်ႇသဵင် ယႃႇပေႁႂ်ႈပိူၼ်ႈလႆႈယိၼ်းသဵင်ႁဝ်း တတ်းၼႂ်းၸႂ်ႁဝ်း။ ပိူၼ်ႈၵေႃႈၸဵပ်းမိူၼ်ၵၼ်ၵူႈၵေႃႉ ပိူၼ်ႈၵေႃႈတုၵ်ႉၶမိူၼ်ၵၼ်ၵူႈၵေႃႉ။ ႁဝ်းလူဝ်ႇလႆႈမီးၵႂၢမ်းဢူတ်းၵႂၢမ်းယိူၼ်ႉ လူဝ်ႇဢဝ်ပွႆႇဝၢင်းလႆႈ တင်ႈၸႂ်တင်ႈၶေႃး သိုပ်ႇၵၢၼ်ပတိပတ်ႉ သိုပ်ႇၶၢဝ်းတၢင်းၵႂႃႇ ႁႂ်ႈပေႃးယဝ်ႉတူဝ်ႈလီၼႃႇ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇၵၢၼ်ႉ ဢမ်ႇမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈမိုၼ်းတႃ ႁႂ်ႈႁွင်ႉ ႁႂ်ႈႁႆႈ။ ယႃႇပၼ်ယွမ်းၵၢၼ်ႉမၼ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်သၽႃႇဝၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢုၼ်ႇၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ႁွင်ႉဝႃႈ သၽႃႇဝရုပ်ႈထၢတ်ႈသီႇပိူင် တီႈဢၼ်ႁဵတ်းႁၢင်ႈသၢင်ႈပွင် ယူႇတီႈၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ႁဝ်း ဢၼ်တီႈႁွင်ႉဝႃႈ ปัญจลักขณะ ขันธาตุกขะ ႁႃႈပိူင် ปัญจขันธาภิตุกขะ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇ။ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ဢေႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆ။ ၵမ်းၼႆႉ ႁွၼ်ႉ မႆႈ ၵတ်း ၼၢဝ် ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ဢေႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်း ဝဝ် ဢွၼ်ႇၶႅင် ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီထၢတ်ႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉ ဢမ်ႇၽႆးၼႃႇ ပေႃႇၶိုၼ်ႈမႃးၼႆ ႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆ ႁႂ်ႈႁဝ်းမေႃဝူၼ်ႉဝၢင်းၸိူင်ႉၼင်ႇၼႆ။ ဢၼ်ၼႆႉႁွင်ႉဝႃႈ ပဵၼ်သမ်ႇမႃႇတိတ်ႉထိ တိတ်ႉထိတၢင်းႁၼ် သမ်ႇမႃႇ မၢၼ်ႇမႅၼ်ႈၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းၵႂႃႇႁၼ်ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ ပဵၼ်တိၼ် ပဵၼ်ၼိူဝ်ႉ ပဵၼ်ဢဵၼ် ပဵၼ်လုၵ်ႇ ပဵၼ်လိူတ်ႈ ႁဝ်းတေၶႂ်ႈၽိုၼ်ႉ ႁဝ်းတေၶႂ်ႈၼိုင် ႁဝ်းတေၶႂ်ႈတူင်ႉ ႁဝ်းတေၶႂ်ႈၶၢႆႉ ႁဝ်းတေၶႂ်ႈယၢႆႈ ႁဝ်းတေၶႂ်ႈမိုၼ်းတႃၼႆႉ ၵွပ်ႈပိူဝ်ႈဝႃႈ ဢတ်ႉတၼႆႉ မၼ်းသူၼ်းယူႇတိၵ်းတိၵ်းဢႃႈ။ မၼ်းၶႂ်ႈႁႂ်ႈပဵၼ်သမ်ႇမႃႇတိတ်ႉထိ မၼ်းၶႂ်ႈႁႂ်ႈပဵၼ်မိတ်ႉသႃႇတိတ်ႉထိတိၵ်းတိၵ်း မၼ်းတေႁႂ်ႈႁဝ်းႁၼ်ၽိတ်းတိၵ်းတိၵ်း ဢတ်ႉတၼႆႉ။ ႁဝ်းသမ်ႉသၢၼ်ၶတ်းမၼ်း ယႃႇပေႁႂ်ႈမၼ်းပဵၼ်ဢတ်ႉတ ႁႂ်ႈပဵၼ်သမ်ႇမႃႇတိတ်ႉထိ ယႃႇပေပဵၼ်မိတ်ႉသႃႇတိတ်ႉထိ။ ဢၼ်ၼႆႉပဵၼ်လၢႆးဝူၼ်ႉဝၢင်းၸႂ်။ မၢင်ပွၵ်ႈၼႆႉ ပေႃးႁဝ်းဢမ်ႇႁူႉၸၵ်းမၼ်းၼႆ မၼ်းတေၶမ်ဝႆႉတီႈၼႆႈ ႁဝ်းဢမ်ႇပွႆႇဝၢင်းလႆႈ ႁဝ်းဢမ်ႇမေႃပွႆႇဝၢင်းပဵၼ်။ မိူဝ်ႈႁဝ်းဝူၼ်ႉဝၢင်း ပွႆႇဝၢင်းၼၼ်ႉၵေႃႈၼႆ ႁဝ်းယႃႇပေၵၼ်ႈ ယႃႇပေႁွင်ႉ ယႃႇပေႁႆႈ ႁႂ်ႈႁဝ်းဝၢင်းဝႆႉတီႈၸႂ်ႁဝ်း ယႃႇပေႁႂ်ႈပိူၼ်ႈယိၼ်းသဵင်ႁဝ်း။ ဝူၼ်ႉဝၢင်းၸႂ် တၢင်းၼႂ်းမၼ်း ဢမ်ႇၸႂ်ႈတၢင်းၼွၵ်ႈ။ ႁဝ်းႁူမ်ၸူမ်းၼႆလႄႈ ဝူၼ်ႉဝၢင်းလႆႈ မိူၼ်ၼင်ႇသဵင်တီႈၸဝ်ႈႁဝ်းဝႃႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈႁဝ်းလူဝ်ႇၵၼ်ႈ ၼႃႈႁူၼႃႈႁဵဝ်ႈ မိူၼ်ၼင်ႇႁဝ်းၵႂႃႇၶဝ်ႈႁွင်ႈၼမ်ႉႁွင်ႈသူမ်ႈၼႆႉ ဢမ်ႇၸႂ်ႈ။ မိူၼ်ႁဝ်းမၵ်ႉႁဝ်းၵိၼ် တီႈဢၼ်ႁဝ်းမၵ်ႉ ႁဝ်းၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈမၼ်း မိူၼ်ၼင်ႇ ၵႂၢမ်းပီမႂ်ႇတႆး ပိူၼ်ႈဝႃႈဝႆႉယူႇၼေႃႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ ဢၼ်ၼႆႉႁဝ်းၵေႃႈ ႁူမ်ၸူမ်းႁပ်ႉတွၼ်ႈသဵၼ်ႈတၢင်းမႂ်ႇ သဵၼ်ႈတၢင်းတီႈဢမ်ႇတၢႆဢမ်ႇၵိူတ်ႇ ဢၼ်ၼႆႉပဵၼ်တၢင်းမႂ်ႇၶွင်ႁဝ်း။ ၵမ်းၼႆႉ ၸႂ်ၵေႃႈၽူင်ႉပိဝ်ဝႆႉ ၸဵပ်း ႁိုဝ်ဝႃႈ ဝေႇတၼႃႇၼၼ်ႉၵေႃႈၼႆႉ ပဵၼ်လၢႆဢၼ်လၢႆဢၼ်ဝႆႉ မိူၼ်ၼင်ႇလိင်း ဝႅၼ်ၶိုၼ်ႈၵိင်ႇမႆႉၼၼ်ႉၼႃႇ ဝႅၼ်ၵိင်ႇလႂ်ၵေႃႈတူၵ်း ဝႅၼ်ၵိင်ႇလႂ်ၵေႃႈတူၵ်း ဢမ်ႇႁူႉတီႈဝႅၼ်ဢၼ်လႂ်လီ တဵမ်ပိၵ်ႉၵႂႃႇမူတ်းၼႆႉ မိူၼ်ၼင်ႇၵူၼ်းၵၢင်ၽိတ်းၼႂ်းပႃႇဝႆႉ ဢမ်ႇႁူႉတီႈဢွၵ်ႇတၢင်းလႂ်။ မိူၼ်ႁဝ်းၵႂႃႇၵၢင်တၢင်းဝႆႉ ဢမ်ႇႁူႉဝႃႈႁဝ်းတေၵႂႃႇသဵၼ်ႈတၢင်းလႂ်ၼႆ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဝူၼ်ႉဝၢင်းဝႃႈ ၶဝ်ႈၵိူတ်ႇဢွၵ်ႇတၢႆ ပဵၼ်လူႉပဵၼ်လူႉ တူၺ်းၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇႁဝ်း။ ၵေႃႈၼႂ်းဝေႇတၼႃႇ မၼ်းတေႁဵတ်းႁၢင်ႈသၢင်ႈပွင် မၼ်းတေပဵၼ်တုၵ်ႉၶ သမ်ႉၶိုၼ်းဢဝ်ဢၼတ်ႉတၵႂႃႇတတ်း တီႈဢၼ်မၼ်းတုၵ်ႉၶၼၼ်ႉၼႃႇ။ ပေႃးႁဵတ်းလႆႈ ပေႃးဢမ်ႇႁဵတ်းလႆႈလႃးလႃးၼႆၵေႃႈ ႁဝ်းဢမ်ႇယၵ်ႉလႆႈလႃးလႃး ႁဝ်းဢမ်ႇဝူၼ်ႉလႆႈလႃးလႃးၼႆၵေႃႈ ႁႂ်ႈႁဝ်းဝၢင်းပႅတ်ႈၵမ်းၼိုင်ႈ ယဝ်ႉၵေႃႈၶိုၼ်းတူၺ်းလူမ်းထူၺ်ႈၸႂ် ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ တူၺ်းလူမ်းထူၺ်ႈၸႂ် ပွင်ႇဝႃႈၵိူတ်ႇဝႅပ်ႈ ပွင်ႇဝႃႈတၢႆ ပွင်ႇၵိူတ်ႇဝႅပ်ႈတၢႆၼႆႉ ဝူၼ်ႉမွၵ်ႈ 3 မိၼိတ်ႉ 5 မိၼိတ်ႉၼႆႉ ႁႂ်ႈမၼ်းမၢၼ်ႇမၢၼ်ႇ ႁႂ်ႈမၼ်းၽဵင်ႇပဵင်း။ ၵေႃႈၼႆ ပေႃးမၼ်းမၢၼ်ႇၽဵင်ႇပဵင်းယဝ်ႉၼႆ ၸဵပ်း တုၵ်ႉၶၼႆႉ မၼ်းတေႁၼ်ဢၼ်ၼိုင်ႈဢၼ်လဵဝ် မၼ်းတေဢမ်ႇၵႂၢင်တၢင်းဢွၵ်ႇ မၼ်းတေဢမ်ႇၵၢင်ပၢႆဢွၵ်ႇ။ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတတတ်းၵႂႃႇတီႈလဵဝ်။ မၼ်းမိူၼ်ၼင်ႇဝူဝ်းၵၢင်တၢင်းဝႆႉၼၼ်ႉၼႃႇ ဢမ်ႇႁူႉတီႈၵႂႃႇတၢင်းလႂ်ၼၼ်ႉၼႃႇ။ မိူၼ်ၼင်ႇႁဝ်းႁေႃႈၵႃးၼၼ်ႉၼႃႇ ပေႃးႁၼ်ပိူၼ်ႈမႃးၼႆၵေႃႈ ႁဝ်းၵေႃႈယဵပ်ႇပႅတ်ႈလႄႈ ထိင်းၽူင်းမႃးလႆးမၼ်းႁႂ်ႈလႆႈ။ ၵေႃႈၼႆ ပေႃးဢမ်ႇမီးၽႂ်ယဝ်ႉၼႆ ႁဝ်းၵေႃႈသမ်ႉလူဝ်ႇယဵပ်ႇၵႂႃႇထႅင်ႈ သႂ်ႇၵေးမၼ်းၼႆႉ ယဵပ်ႇၵႂႃႇထႅင်ႈ။ မိူဝ်ႈမၼ်းႁၼ်ၵူၼ်း ႁၼ်ၾႆးလႅင်ၼႆၵေႃႈ ၵိုတ်းဝႆႉၵမ်းၼိုင်ႈ၊ ပေႃးၾႆးၶဵဝ်ၵေႃႈ သမ်ႉယဵပ်ႇ သိုပ်ႇၶၢဝ်းတၢင်းထႅင်ႈ။ ယႃႇပေႁႂ်ႈပဵၼ်မိတ်ႉသႃႇ။ ဢၼ်ၼႆႉပဵၼ်လၢႆးတႅပ်းတတ်း ဝႆႉဝၢင်းၸႂ် လၢႆးဢွၵ်ႇ ၼင်ႇႁိုဝ်လႄႈ ႁဝ်းတေဢမ်ႇဢွၵ်ႇၼွၵ်ႈတၢင်း မိူၼ်ၼင်ႇဝူဝ်းသွင်တူဝ် ၸဝ်ႈႁေႃႈမၼ်းၼႆႉၵေႃႈ လူဝ်ႇဝႆႉၸႂ် မိူၼ်ၼင်ႇၵူၼ်းၶပ်းလေႃႉဝူဝ်း ယေႃးမၼသိၵႃႇလၼႆႉၼေႃႈ ဢမ်ႇၸွမ်းလေႃႉဝူဝ်း ဢမ်ႇၸွမ်းတူဝ်ဝူဝ်းၼႆႉ။ ၵေႃႈၼႆ ပေႃးၵႂႃႇၸွမ်းတူဝ်ဝူဝ်း မၼ်းၵႂၢင်ၽိတ်းဝႆႉၼႂ်းပၢၵ်ႇ။ ၵေႃႈၼႆ ၵႂႃႇၸွမ်းလေႃႉဝူဝ်း သမ်ႉမိူၼ်သတိၼမ်းၼႃႈ ၸဵပ်းဢေႃႈ ၸဵပ်းဢေႃႈ ဢေႃႈ ပဵၼ်ယဝ်ႉ ပဵၼ်ယဝ်ႉ ဢေႃႈ လူႉယဝ်ႉ လူႉယဝ်ႉ ဢေႃႈ တုၵ်ႉၶ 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 ဢေႃႈ ဢၼ်ၼၼ်ႉမၼ်းထိူင်း ၵႃႈၸူဝ်ႈမၼ်းတေၵႂႃႇတတ်းဢၼတ်ႉတ မၼ်းငၢႆႈငၢႆႈ မိူၼ်ၼင်ႇပဵၼ်မၢၵ်ႇလေႃႉဝူဝ်း ၸွမ်းၵူၼ်ႈဝူဝ်းၼႆႉ ဝူဝ်းၵႂႃႇတၢင်းလႂ်ၵေႃႈ ၵႂႃႇတူၵ်းတၢင်းၼၼ်ႉၼႃႇ မၼ်းဝႆႉၸႂ်ဢမ်ႇလႆႈ ၸွမ်းသတိၼႆႉ ၸွင်ႇတေဝႃႈ ႁႂ်ႈဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ မိုဝ်းၶွၼ်ၼိုင်ႈ ၶႃၶွၼ်ၼိုင်ႈ ယၢၼ်ဝႆႉ တိုတ်ႉၸိူၵ်ႈဝႆႉၼႆႉ ဢၼ်ၼႆႉပဵၼ်သမ်ႇမႃႇတိတ်ႉထိ။ ၼင်ႇႁိုဝ်မၼ်းတေဢမ်ႇဢွၵ်ႇၵႂႃႇတၢင်းသၢႆႉတၢင်းၶႂႃၼၼ်ႉ ၵႂႃႇသိုဝ်ႈသိုဝ်ႈၼၼ်ႉ ၼင်ႇႁိုဝ်မၼ်းတေၵႂႃႇသိုဝ်ႈသိုဝ်ႈ။ ၵေႃႈလႆႈ မႆႉထႅင်ႈၶေႃႈၼၼ်ႉ မၼ်းယၢပ်ႇဝႆႉ ပေႃးမၼ်းတေဢွၵ်ႇတၢင်းသၢႆႉ ဢွၵ်ႇတၢင်းၶႂႃၼႆၵေႃႈ သမ်ႉၶိုၼ်း ဢဝ်မႆႉၼႆႉၽၢတ်ႇပၼ်။ ပေႃးၽၢတ်ႇပၼ်ယဝ်ႉၵေႃႈ ဢၼ်မႆႉၽၢတ်ႇၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ။ သမ်ႇမႃႇတိတ်ႉထိ ႁၼ်မၼ်းတေဢွၵ်ႇတၢင်း ဢွၵ်ႇၼွၵ်ႈတၢင်းၼႆႉ သမ်ႇမႃႇသင်ႇၵပ်ႉပ ၽၢတ်ႇၼင်ႇႁိုဝ်လႄႈ မၼ်းတေၵႂႃႇသိုဝ်ႈသိုဝ်ႈၼႆႉ ဢၼ်ၼႆႉႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ဝူၼ်ႉ ဝူၼ်ႉႁၼ် ၽဵင်ႇပဵင်းၵၼ်။ ၸဵပ်းမႃးၵႃႈႁိုဝ်ၵေႃႈ ယႃႇပေၵူဝ်ၼႃႇ ႁႂ်ႈယွမ်းႁပ်ႉ ဢူမ်ၸူမ်းမၼ်း ဝၢင်းလႆႈ ပဵၼ်ဢၼတ်ႉတ။ မေႃပွႆႇဝၢင်းလႆႈ ယႃႇပေၵၢၼ်ႉၼႃႇ ၶၢဝ်းယၢမ်းထိုင်တူဝ် ယႃႇပေၶၢၼ်ႉ ဝူၼ်ႉ ဝူၼ်ႉတိၵ်းတိၵ်း ႁႃၵၢၼ်မၼ်း ဢီႈသင်ၵိူတ်ႇၶိုၼ်ႈမႃး ဢၼတ်ႉတ ဢၼ်လဵဝ်ပိူင်လဵဝ်ၵူၺ်း။ ပေႃးမၼ်းႁၼ်ၸဵပ်းဢၼ်ၼိုင်ႈၼႆႉ ဢမ်ႇလူဝ်ႇဝူၼ်ႉသင်ၼမ် လူဝ်ႇဢဝ်ဢၼတ်ႉတ တတ်းတိၵ်းတိၵ်း။ ယႃႇပေလိုမ်းဝႃႈ ႁဝ်းႁဵတ်းၵၢၼ်သင် ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပၸ်ႉၸုပၼ်ႇ တီႈဢၼ်ႁဝ်းႁဵတ်းၵၢၼ်မၼ်းယူႇ။ ၵူၼ်းၵူႈၵူၼ်းၼႆႉ တင်ႈၸႂ်သိုပ်ႇၶၢဝ်းတၢင်းၵႂႃႇထႅင်ႈၼႃႇ ၼၼ်ႉၶိုဝ်းသၽႃႇဝ ဢႃႇသဝ မၼ်းတေသုတ်းသဵင်ႈၵဵင်ႈႁၢႆ ၶတ်းၸႂ်သိုပ်ႇသဵၼ်ႈတၢင်းၵႂႃႇ။ ႁူႉမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ၶႃၸဵပ်း ၶႃဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ဢႅဝ်ၸဵပ်း ဢႅဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ဢဝ်ၵဝ်တူဝ်ၼႆႉႁႂ်ႈဢွၵ်ႇ။ ၵဝ်တူဝ်ၼႆႉ မၼ်းပဵၼ်မိတ်ႉသႃႇတိတ်ႉထိ တီႈမၼ်းမိူၼ်ၼင်ႇၼၢမ်ပၵ်းၸူၵ်းယူႇၼႂ်းမၢၵ်ႇႁူဝ်ၸႂ်။ ႁဝ်းသမ်ႉလူဝ်ႇဢဝ်ဢၼတ်ႉတ ၵွၵ်းႁႂ်ႈမၼ်းဢွၵ်ႇမႃး ပဵၼ်ၵဝ်မၼ်းမူတ်းဢႃႈ။ ႁူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁူဝ်ၵဝ် မိုဝ်းၵဝ် တူဝ်ၵဝ် ၶႃၵဝ် ၵူၼ်ႈၵဝ် လင်ၵဝ် ဢဵၼ်ၵဝ် လုၵ်ႇၵဝ် ၼိူဝ်ႉၵဝ် လိူတ်ႈၵဝ် ၸဵပ်း ၵဝ်ၸိူဝ်းၼၼ်ႉ မီးၸဵပ်းပိူင်လဵဝ်။ ၸဵပ်းၼႆႉယဝ်ႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶ ႁဵတ်းႁႂ်ႈပဵၼ်တုၵ်ႉၶ တုၵ်ႉၶၵေႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ မႃးတီႈၸဵပ်းၼႆႉ မႃးတီႈတုၵ်ႉၶၼႆႉ တီႈသွင်တူဝ်။ ဝူၼ်ႉၸဵပ်းပဵၼ်ဢၼတ်ႉတ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇၶၼ်ႇထႃႇၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉဝႃႈပဵၼ်ၵဝ်ၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ လွႆးလွႆး။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃထမ်းဢၼတ်ႉတသုတ်းယွတ်ႈ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ပိုတ်ႇတႃ ၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။